ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ဢၼ်ယွတ်ႈထမ်းဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်းဝႆႉ ဢဝ်ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႇ ယႃႇပေယၢၼ်း။ ပေႃးႁဝ်းၶဵင်ႇၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ။ ပေႃးႁဝ်းယွၼ်ႇယၢၼ်းၼႃႇၼႆ ၸၢင်ႈႁဵတ်းႁႂ်ႈႁဝ်းလပ်းငဝ်ႁဝ်းၼွၼ်း။ ပွင်ႇဝႃႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ် ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းၸႂ်ႁဝ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူဝ်ႈတူဝ်ၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်း ၵိူတ်ႇ လႅပ်ႈ တၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ။ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸဵဝ်းတေႃႇပၢႆတိၼ်ၼႆႉ မၼ်းမီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်ႇလႆႈၼႆႉ။ ၵူၺ်းၵႃႈ မိူဝ်ႈႁူဝ်လူႇငဝ်ႈပိုင်းမၼ်းၼႆႉ မၼ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶၼၼ်ႉ ၸႂ်ႁဝ်းတေၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉ ၵေႃႈႁႂ်ႈႁူႉႁၼ်တၼ်းၸွမ်း ၸႂ်တီႈမၼ်းပဵၼ်ယူႇ။ ဝူၼ်ႉတၢင်းလင်ပူၼ်ႉၵႂႃႇၼႆၵေႃႈ ႁဝ်းႁူႉဝႃႈ မိူဝ်ႈလဵဝ်ႁဝ်းတိုၵ်ႉဝူၼ်ႉတၢင်းလင်ယူႇ။ ၵူၺ်းၵႃႈ တၢင်းလင်ပူၼ်ႉၵႂႃႇၼၼ်ႉၼႆ ၵုမ်ႇၵႃႈဝူၼ်ႉယူႇသေတႃႉၼႆၵေႃႈ မၼ်းသုတ်းသဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ။ မိူၼ်ၼင်ႇၵူၼ်းတၢႆ မိူၼ်ၼင်ႇႁဝ်းထူမ်ၼမ်ႉလၢႆး တူၵ်းလူင်းလိၼ် မိူၼ်ၼင်ႇႁဝ်းၶီႈယဵဝ်ႈ တူၵ်းသႂ်ႇထင်ၶီႈယဵဝ်ႈယဝ်ႉၼႆ ႁဝ်းတေပွၵ်ႈၵဵပ်းၵိၼ်ၶိုၼ်း ၼႆၵေႃႈဢမ်ႇလႆႈ။ မိူၼ်ၼင်ႇပဵၼ်ၶွင်ဢေႇသဵတ်ႇ ၶွင်ငူၺ်ႇ ၶွင်ႁၢင်ႈ ၶွင်ၸႃႉ ၸင်ႇဝႃႈ ယႃႇပေၸႂ်ႁဝ်းလွႆးပူၼ်ႉၵႂႃႇ တၢင်းလင် တီႈဢၼ်သုတ်းသဵင်ႈၵႂႃႇယဝ်ႉၼၼ်ႉ။ တၢင်းၼႃႈ တီႈဢၼ်မၼ်းယင်းပႆႇထိုင်တိူဝ်ႉၼၼ်ႉၼႆၵေႃႈ မိူၼ်ၼင်ႇ ၵူၼ်းတိုၵ်ႉၼွၼ်းလပ်းယူႇ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ပၢတ်ႈၼႃႈ ဝူင်ႈၼႃႈ လိူၼ်ၼႃႈမႃး ပီၼႃႈမႃးၼႆႉ ႁဝ်းဢမ်ႇႁူႉဢမ်ႇၸၢင်ႈလၢမ်းလႆႈ မၼ်းတေပဵၼ်ႁိုဝ် ၵိူတ်ႇၶိုၼ်ႈပဵၼ်မႃးၼၼ်ႉ။ ၵေႃႈၼႆ ႁဝ်းႁၼ်ယူႇ မၼ်းမႃးၸူးယဝ်ႉဢႃႈ ႁဝ်းသမ်ႉဢမ်ႇဝူၼ်ႉ။ ဢၼ်ႁဝ်းဝူၼ်ႉယူႇ ၵေႃႈႁဝ်းသမ်ႉဢမ်ႇႁၼ် ၵေႃႈၼႆ ၼႆႉၵေႃႈမိူၼ်ၼင်ႇၵူၼ်းမွတ်ႇ ႁွင်ႉဢဝိၸ်ႉၸႃႇ မၼ်းမိူၼ်ၼင်ႇလပ်းသိင်ႇၽိတ်းၼႃႇ မွတ်ႇၼၼ်ႉ မိူၼ်ၼင်ႇၶဝ်ႈထမ်ႈ ဢမ်ႇမီးၾႆး မိူၼ်ၼင်ႇလိူၼ်လပ်း ဢမ်ႇမီးၾႆးလႅင်း မိူၼ်ၼင်ႇၶွင်တီႈဢၼ်မၼ်းငူပ်ႉဝႆႉ မၼ်းဢမ်ႇငၢႆၶိုၼ်ႈ ႁွင်ႉဝႃႈဢဝိၸ်ႉၸႃႇ။ ဢၼ်ႁဝ်းမေႃဝူၼ်ႉထတ်းသၢင်ယူႇတီႈၼႂ်းၸႂ်ၼႆႉ ၸႂ်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ မၼ်းၵေႃႈပဵၼ်ၵၢၼ်ၸႂ်။ ၵၢၼ်ၸႂ်ဢၼ်ဝႃႈၼၼ်ႉ ပိူၼ်ႈႁွင်ႉဝႃႈပဵၼ် ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ပေႃးႁဝ်းမႃးဝူၼ်ႉလွင်ႈၸႂ်ၵေႃႈ မၼ်းပဵၼ် ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ၵမ်းလဵဝ်။ ပေႃးပူၼ်ႉမႃးလွင်ႈၸႂ်ယဝ်ႉၼႆၵေႃႈ ၼႆႉမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈမႃး လွင်ႈတူဝ်ၼၼ်ႉ ႁဝ်းၵေႃႈသမ်ႉၶိုၼ်းပွၵ်ႈၶိုၼ်းမႃးတူၺ်းတီႈတူဝ် တီႈဢၼ်ႁဝ်းယုမ်ႇၽိတ်းယုမ်ႇပိူင်ႈဝႆႉဝႃႈ ပဵၼ်တူဝ်ႁဝ်း ပဵၼ်တူဝ်ၶွင်ႁဝ်း ပဵၼ်ၵဝ် ပဵၼ်တူဝ်ၶွင်ၵဝ် မီးၵဝ် ပဵၼ်တူဝ်ၶွင်ၵဝ် ၸိူင်ႉၼႆ ပဵၼ်တႄႉလႆႈယူႇႁႃႉၼႆ တေဢဝ်တႃၼိူဝ်ႉတူၺ်းႁႃႉ တေဢဝ်တႃၼႂ်းတူၺ်းႁႃႉ။ သင်ဝႃႈဢဝ်တႃၼိူဝ်ႉတူၺ်းၼႆၸိုင် တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ၸွင်ႇမၼ်းတေပဵၼ်မိူၼ်ၵဝ်ႇ။ မိူဝ်ႈပူၼ်ႉမႃးလၢႆပီ ပူၼ်ႉမႃးလၢႆလိူၼ် ပူၼ်ႉမႃးလၢႆဝူင်ႈ ပူၼ်ႉမႃးလၢႆဝၼ်းၼၼ်ႉ မိူဝ်ႈပီၼၼ်ႉ လိူၼ်ၼၼ်ႉ ယၢမ်းၼၼ်ႉ ဝၼ်းၼၼ်ႉ တေႃႇထိုင်ဝၼ်းၼႆႉၼႆႉ ၸွင်ႇမၼ်းမိူၼ်ၵၼ်ၼႆ မၼ်းဢမ်ႇမိူၼ်။ မၼ်းၼိုင်ႈပိူင်ႈမႃးၵူႈပီ ပိူင်ႈမႃးၵူႈလိူၼ် ပိူင်ႈမႃးၵူႈဝၼ်း ၼႆႉႁွင်ႉဝႃႈပဵၼ်သၼ်ႇတတိ မၼ်းသိုပ်ႇပဵၼ်သိုပ်ႇၶၢႆႉယူႇတိၵ်းတိၵ်း။ ပေႃးမၼ်းၶၢႆႉၵႂႃႇလွင်ႈတၢင်းၼုမ်ႇတၢင်းၶႅမ်ႉ မၼ်းၶၢႆႉၵႂႃႇယူႇလွင်ႈတၢင်း ယူႇလီ မၼ်းၶၢႆႉၵႂႃႇယူႇလွင်ႈတၢင်း မၼ်ႈၵိုမ်းတႄႉၵေႃႈ မၼ်းလီယူႇ ၵွပ်ႈပိူဝ်ႈမၼ်းပဵၼ်လႆႈလႄႈ ပိူၼ်ႈႁွင်ႉဝႃႈ မၼ်းၶၢႆႉယူႇၵူႈၶိင်ႇၵူႈၶၢဝ်းယၢမ်း ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ မၼ်းၶၢႆႉလွင်ႈတၢင်းတီႈမၼ်းၵိူင်း ၵိူင်း ၵိူင်း ၵမ်းလိုၼ်းသုတ်းမႃးၼႆႉၵေႃႈ မၼ်းတေၵူၼ်ႇလူႉပင်းၵွႆပႅတ်ႈ။ ပေႃးဝႃႈ ယူႇဢသၢၵ်ႈႁဝ်းၼၼ်ႉ မိူဝ်ႈယူႇၼႂ်းတွင်ႉၼၼ်ႉ ယႂ်ႇပီႈမၼ်းယႂ်ႇလူးၼႆ ဢမ်ႇဝႃႈလႆႈ။ ပေႃးယႂ်ႇမႃး ယႂ်ႇပီႈတိုၵ်ႉၵိူတ်ႇ ယႂ်ႇပီႈၵိူတ်ႇတိူဝ်ႉၵေႃႈ ဢမ်ႇဝႃႈလႆႈ။ ပေႃးၵိူတ်ႇမႃး ယႂ်ႇပီႈၼႅတ်ႈ ၶိုဝ်းမၼ်းတိုၵ်ႉပဵၼ်ဢေးဢွၼ်ႇလဵၵ်ႉလဵၵ်ႉၵူၺ်းၼႆႉ မၼ်းလီဢုမ်ႈလီႁွတ်ႈၼႃႇ။ ဢမ်ႇလူဝ်ႇလႆႈသွၼ်ယၢပ်ႇ ဢမ်ႇလူဝ်ႇလႆႈဝႃႈယၢပ်ႇသင်။ ၶိုဝ်းမၼ်းလဵၵ်ႉလဵၵ်ႉ တိုၵ်ႉဢၼ်လီဢုမ်ႈလီၵွတ်ႇ ၵေႃႈဢမ်ႇဝႃႈလႆႈ။ ထိုင်ၶၢဝ်းယၢမ်းတဵမ်လိူၼ်မႃးၵေႃႈ ၵႃႈၵွႆႈတေလႆႈလႅၵ်ႈလၢႆႈပဵၼ်မႃး။ တေႃႇထိုင်လဵၵ်ႉလဵၵ်ႉဢွၼ်ႇဢွၼ်ႇ ၽိုၵ်းၶွမ်ႈ ၽိုၵ်းၵၢၼ်း ၽိုၵ်းတႆ ၽိုၵ်းဢုပ်ႇ ၽိုၵ်းလၢတ်ႈ တေႃႇထိုင်ပဵၼ်ဝၢဝ်ႇပဵၼ်သၢဝ်မႃးၼႆႉ တုၵ်ႉၶမိူၼ်ဝၢဝ်ႇသၢဝ်၊ တႄႇၼႃႈႁေႃတေႃႇႁိူၼ်းမႃးၼႆႉၵေႃႈ တုၵ်ႉၶမိူၼ်ၼင်ႇတႄႇၼႃႈႁေႃတေႃႇႁိူၼ်း၊ ထိုင်တီႈထဝ်ႈၵႄႇမႃး ဢႃႇယု 60 70 မီးလုၵ်ႈမႃး မီးလၢၼ် မီးလႅၼ်မႃးၼႆႉၵေႃႈ တုၵ်ႉၶမိူၼ်ၼင်ႇၵူၼ်းထဝ်ႈ ဢၼ်လူဝ်ႇလႆႈတူၺ်းလူလုမ်းလႃး လုၵ်ႈလၢၼ်လႅၼ်။ ယၢင်ႇၵၼ်ၼႆႉၵေႃႈ ႁူဢၼ်တေယၢမ်ႈလီၵေႃႈၼူၵ်ႇ၊ တႃတီႈဢၼ်ယၢမ်ႈၸႅင်ႈလႅင်းၵေႃႈမူဝ်းမႃး၊ ၶဵဝ်ႈတီႈဢၼ်ယၢမ်ႈတဵမ်ၼႆႉၵေႃႈလူၼ်ႇၶွၼ်းမႃး၊ ၼိူဝ်ႉၼင်တီႈဢၼ်ယၢမ်ႈၶဵင်ႈၼၼ်ႉၼႆႉၵေႃႈယွၼ်ႇယၢၼ်းမႃး၊ ၽိဝ်ၼင်တီႈဢၼ်ယၢမ်ႈႁၢင်ႈလီၼၼ်ႉၼႆႉၵေႃႈႁဵဝ်ႇမႃး။ ဢၼ်ယၢမ်ႈပႆလၼ်းၵၼ်း ယၢမ်ႈလုၵ်ႉလၼ်းၵၼ်းၼႆႉၵေႃႈ ၵွႆႈၵွႆႈလုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ တေႃႇထိုင် ယေႃးၵႃႇတၢင်းၸဵပ်းတၢင်းမႆႈတၢင်းပဵၼ်ၼၼ်ႉၼႆႉၵေႃႈ ၼမ်မႃး။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ သမ်ႉဢမ်ႇလွတ်ႈတၢင်းတၢႆ ၵေႃႈၵႃႈတေလႆႈတၢႆပႅတ်ႈ။ ၵွပ်ႈပိူဝ်ႈၼၼ် မၼ်းၵေႃႈၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႆၼႃႇ။ ယႃႇပေထၢင်ႇဝႃႈမၼ်းပဵၼ်တူဝ်ႁဝ်းၼႆႉ၊ ထၢင်ႇဝႃႈမၼ်းလုၵ်ႉတီႈဝႃႈ မၼ်းဢမ်ႇၸႂ်ႈၶွင် ဢမ်ႇၸႂ်ႈတူဝ်ၵဝ် ဢမ်ႇမီးၵဝ် ဢမ်ႇပဵၼ်ၵဝ်၊ မၼ်းပဵၼ်ဢၼတ်ႉတ။ ၵေႃႈၼႂ်းမၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်ယူႇ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ၽုၵ်ႈ ၶႂ်ႈႁွင်ႉၶႂ်ႈႁႆႈ ၸိူင်ႉၼႆ။ ပွၵ်ႈၵေႃႈလီ မၢင်ပွၵ်ႈၵေႃႈၸႃႉ မၢင်ပွၵ်ႈၵေႃႈၸႃႉလူႇလူႇ လီလူႇလူႇ။ ၼိုင်ႈဝၼ်း ၼိုင်ႈၶိင်ႇ ၼိုင်ႈၶၢဝ်းယၢမ်းၵူၺ်းၵေႃႈ မၼ်းပေႃးပဵၼ်ၼေႃႈ။ မိူၼ်ႁဝ်းမႃးၼင်ႈတြႃးၼႆႉၵေႃႈ မိူၼ်ၼၼ်။ မၢင်ပွၵ်ႈ ပေႃးမၼ်းၼင်ႈၼႆႉ မၼ်းပေႃးၸဵပ်းဢႃႈၼႃႇ၊ ၼၼ်ႉၼႃႇ ပဵၼ်ႁွင်ႉတုၵ်ႉၶ။ မၢင်ပွၵ်ႈ မၼ်းၼင်ႈႁိုင်တၢၼ်ႇႁိုဝ်ၵေႃႈ ပေႃးပဵၼ်ၸူဝ်ႈမူင်း ၸူဝ်ႈမူင်းပၢႆၵေႃႈ ယင်းပႆႇၸဵပ်းတိူဝ်ႉ။ မၢင်ပွၵ်ႈၵေႃႈ မၼ်းၼင်ႈၼႆၼႆႉ ၶၢဝ်းယၢမ်းၼႆႉ ပေႉႁိုင်ၼႃႇ၊ မွင်းမိူဝ်ႈလႂ်ၵေႃႈ ဢမ်ႇပႆႇယဝ်ႉ ဢမ်ႇပႆႇသုတ်း။ ဢၼ်ၼႆႉ မၼ်းတိုၼ်းပဵၼ်ၸိူင်ႉၼႆ တီႈတႄႉ မၼ်းဢမ်ႇၸႂ်ႈဝႃႈ တေပဵၼ်ဝၼ်းမိူဝ်ႈၼႆႉ၊ ဝၼ်းၼႃႈမႃးၵေႃႈ မၼ်းတေပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းတူၺ်းလီလီ ၵေႃႈၼႂ်းထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တီႈလႂ်မၼ်းပျေႃႇ မၼ်းမူၼ်ႈ မၼ်းသိူဝ်းၼႆႉ မၼ်းတွင်းဢၼ်ၼၼ်ႉ၊ မၼ်းၶႂ်ႈႁႃဢၼ်ၼၼ်ႉ ၶႂ်ႈလႆႈဢၼ်ၼၼ်ႉ ၶႂ်ႈပဵၼ်ဢၼ်ၼၼ်ႉ၊ မီးၸွၵ်းလႂ်ၸဵင်ႇလႂ် မီးဝၢၼ်ႈလႂ်မိူင်းလႂ် မီးတီႈလႂ်သေၼႆၵေႃႈ မၼ်းသွၵ်ႈႁႃတီႈတႄႉ လႅၼ်ႈႁႃတီႈတႄႉ။ လႅၼ်ႈႁႃတီႈတႄႉၼႆၵေႃႈ မၼ်းတေႃႇတႄႉလႆႈၸိမ်းၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉ မၼ်းၵေႃႈၵႆ ယၢၼ်ၵႆၵႂႃႇတီႈတႄႉ။ ၵူၺ်းၵႃႈ တုၵ်ႉၶၼၼ်ႉၼႆႉ မၼ်းယူႇတီႈလႂ်မႃးတီႈလႂ်ၼႆၵေႃႈ တိုၼ်းၶႂ်ႈပၢႆႈမၼ်းတီႈတႄႉဢႃႈ၊ ၶႂ်ႈပၢႆႈၵႂႃႇၸွၵ်းၼႆႉၸဵင်ႇၼႆႉ ပေႃးပၢႆႈလႆႈ ၶႂ်ႈပၢႆႈယူႇတီႈတႄႉဢႃႈ။ ၵူၺ်းၵႃႈ ထိုင်တီႈၵမ်းလိုၼ်းသုတ်းမႃးၼႆႉ ႁႂ်ႈမိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းၼၼ်ႉၼႃႇ၊ ၶႂ်ႈပၢႆႈၵႂႃႇယူႇမိူင်းလႂ်ၵေႃႈယဝ်ႉ၊ ၵႂႃႇယူႇၼႂ်းၼမ်ႉပၢင်ႇလၢႆႇၵေႃႈယဝ်ႉ၊ ယူႇၼိူဝ်ဢႃႇၵၢတ်ႇၵၢင်ႁၢဝ်ၵေႃႈယဝ်ႉ၊ ယူႇၼႂ်းထမ်ႈၼႂ်းႁူးၵေႃႈယဝ်ႉ၊ မၼ်းတိုၼ်းဢမ်ႇပူၼ်ႉမၼ်းလႄႈ မိူၼ်ငဝ်းလႅၼ်ႈၸွမ်းႁဝ်း။ ဢၼ်ၼႆႉ မၼ်းပဵၼ်ထမ်ႇမတႃႇၶွင်လေႃးၵၼႆႉ။ ပေႃးဢမ်ႇႁူႉၼႆၵေႃႈ ၸွမ်းမၼ်းတိၵ်းတိၵ်း။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းလႆလွင်ႈၸွမ်းၼမ်ႉ။ ႁၼ်ပိူၼ်ႈမီး ႁဝ်းၶႂ်ႈမီး၊ ႁၼ်ပိူၼ်ႈလႆႈ ႁဝ်းၶႂ်ႈလႆႈ၊ ႁၼ်ပိူၼ်ႈၶႅၼ်ႇ ႁဝ်းၶႂ်ႈၶႅၼ်ႇ။ ဢၼ်ၼႆႉ မၼ်းပဵၼ်ထုင်းၸၢမ်ႇ ထမ်ႇမတႃႇၶွင်လေႃးၵ။ ပေႃးဝႃႈ ပုထုၸၼ်ႇၼႃႇ မၼ်းၼႃ။ ပေႃးမၼ်းတွႆႇၽွင်ႈ ဢမ်ႇႁတ်းၽွင်ႈ ဢမ်ႇၽိုၵ်းၽွင်ႈၼႆ မၼ်းၼႃဝႆႉ။ ၼႃလိူဝ်ၸၢင်ႉၵၼ်ၼႃႇ။ ၸၢင်ႉၼႆႉ ပေႃးပိူၼ်ႈႁွင်ႉ ပိူၼ်ႈႁိူတ်း ပိူၼ်ႈဝႃႈ ႁႂ်ႈမၼ်းၵႂႃႇငၢႆႈငၢႆႈၼႃႇ ပေႃးဢမ်ႇဢဝ် ၶွၼ်ႇၼၼ်ႉ လႅမ်လႅမ် ပိူၼ်ႈၵႆႉဢဝ်သၵ်းပၼ်တီႈႁူဝ်မၼ်း ၵႆႉဢဝ်ဝိတ်းပၼ်တီႈႁူဝ်မၼ်းၼၼ်ႉၼႃႇ။ မၼ်းၸင်ႇတေၵႂႃႇလူး ၸင်ႇတေပႆလူး။ ၵွပ်ႈပိူဝ်ႈၼၼ်ၼႆ ၸင်ႇတေၶိုၼ်းမႃးပဵၼ် လွင်ႈတၢင်းဢၼ်ဝူၼ်ႉမႂ်ႇ ႁၼ်မႂ်ႇ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼၼ်ႉ ပေႃးမႃးဝူၼ်ႉထတ်းသၢင်တူၺ်းၼႆ မၼ်းမိူၼ်မႃႇယႃႇ။ မၼ်းၸူဝ်ႈၵႅပ်ႉၸူဝ်ႈၶၢဝ်း ယူႇထႃႇဝရ မၼ်ႈၵိုမ်းလႆႈ။ မိူၼ်ၼင်ႇမူတ်ႉ တီႈမၼ်းၸိူဝ်းၵိၼ်ၼမ်ႉ ဢၼ်ဝၢၼ်ဢၼ်ၸဵမ်းၼၼ်ႉ မိူဝ်ႈမၼ်းတိုၵ်ႉၶႂ်ႈၵိၼ်ယူႇတႄႉၵေႃႈ ၵိၼ်ယူႇ။ ၵေႃႈၼႆ ပေႃးမၼ်းဢိမ်ႇမႃးယဝ်ႉၼႆ မၼ်းၵေႃႈယူႇတီႈၵၢင်မၼ်းၼႃႇ မၼ်းပွၵ်ႈၶိုၼ်းၼႃႇ ၵေႃႈၵႃႈတေလႆႈတၢႆထင်တီႈတီႈၼၼ်ႈ။ ပေႃးတိတ်းပျေႃႇ တိတ်းမူၼ်ႈ တိတ်းသိူဝ်းၼၼ်ႉ မၼ်းမိူၼ်ၼၼ် မိူၼ်ၼင်ႇမႅင်းမဝ်ႇဝိၼ်ၶဝ်ႈၾႆးၼၼ်ႉၼႃႇ။ မိူၼ်ၼင်ႇ ၼူၵ်ႉတီႈမၼ်းလႆႈၵိၼ်ၸၢင်ႉ ပေႃးဝႃႈမၼ်းလႆႈၵိၼ်ၸၢင်ႉ ၸၢင်ႉတၢႆမႃးၼႂ်းၼမ်ႉၼႆလႄႈ မၼ်းၵေႃႈၸူမ်းၼႃႇ မၼ်းၵေႃႈၶဝ်ႈၵႂႃႇယူႇတီႈတူဝ်ၸၢင်ႉ ၵေႃႈလႆႈသၵ်းၵိၼ်တီႈၼၼ်ႈၼႃႇ။ ၶႂ်ႈၵိၼ်ၼမ်ႉၵေႃႈ တီႈမၼ်းယူႇတီႈၼမ်ႉၼၼ်ႉၼႃႇ။ တီႈၵႃႈႁႃၵေႃႈ ဢမ်ႇလူဝ်ႇၵႃႈႁႃ ယူႇၼႂ်းၼိူဝ်တူဝ်ၸၢင်ႉၵေႃႈ ၵိၼ်တိၵ်းတိၵ်းဢႃႉ ၵေႃႈၼၼ်ႉၵေႃႈ လႆလွင်ႈၵႂႃႇ။ ပေႃးမၼ်းၵႂႃႇႁၼ်ၾင်ႇဝႆႉၼႆၵေႃႈ မၼ်းၵေႃႈဢမ်ႇဝိၼ်ပၢႆႈ ၵွပ်ႈပိူဝ်ႈမၼ်းတိတ်းဢႃႇႁႃႇရ တိတ်းၸၢင်ႉၼၼ်ႉ။ ၵေႃႈၼႆ မၼ်းလႆလူင်းၼမ်ႉမႄႈ မိူဝ်ႈမၼ်းတိုၵ်ႉမီးၼႂ်းၵၢင်ၼမ်ႉမႄႈၼၼ်ႉ မၼ်းၵေႃႈယင်းႁၼ်ၾင်ႇယူႇ။ မၼ်းၵေႃႈဢမ်ႇၶုၵ်းၸႂ်လႆႈတႃႇတေဝိၼ်ပၢႆႈ မၼ်းၵေႃႈတိတ်းၶွင်ၵိၼ်မၼ်းၼၼ်ႉၼႃႇ။ ၵေႃႈၼႆ မၼ်းလႆလူင်းၶဝ်ႈၸူးပၢင်ႇလၢႆႇ မိူဝ်ႈပၢင်ႇလၢႆႇတိုၵ်ႉၶဝ်ႈၼၼ်ႉၵေႃႈ မၼ်းယင်းတိုၵ်ႉႁၼ်ၾင်ႇ ႁၼ်ၶွပ်ႇ ႁၼ်လႅၼ်ယူႇ။ မၼ်းၵေႃႈဢမ်ႇၶတ်းၸႂ်တႃႇတေပၢႆႈ မၼ်းၵေႃႈထၢင်ႇဝႃႈ ဢၼ်တီႈမၼ်းၵိၼ်ယူႇၼႆႉတႄႉၵေႃႈ ၵိၼ်တေႃႇၸူဝ်ႈသုတ်းပၢၼ်ၵေႃႈ မၼ်းဢမ်ႇသဵင်ႈဢႃႉ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃး သႂ်ႇၵႂႃႇသႂ်ႇမႃး ဢၼ်ပႃယူႇတၢင်းတႂ်ႈၼၼ်ႉ မၼ်းၵေႃႈၵိၼ်ၼႃႇ မၼ်းၵေႃႈၵိၼ်ယူႇ တင်းဝၼ်းတင်းဝၼ်း။ ၵမ်းၼႆႉ ပေႃးမၼ်းၶဝ်ႈၵႂႃႇၼႂ်းၵၢင်ၵႄႈ ပၢင်ႇလၢႆႇလူင်ယဝ်ႉၼႆ မၼ်းဢမ်ႇမီးၾင်ႇဢႃႉ။ ၵမ်းၼႆႉ ပႃၵေႃႈၵိၼ်ယဝ်ႉလူး တၢင်းတႂ်ႈၼႆႉ ဢဝ်မၼ်းမူတ်းပႅတ်ႈဢိူဝ်ႈ။ ၵမ်းၼႆႉ ၸၢင်ႉၼၼ်ႉၵေႃႈ ၸူမ်ပႅတ်ႈယဝ်ႉၼႃႇ။ ပေႃးၸူမ်ပႅတ်ႈယဝ်ႉၵေႃႈ မၼ်းၶႂ်ႈလူဝ်ႇဝိၼ်ပၢႆႈၵမ်းၼႆႉ။ ပေႃးမၼ်းဝိၼ်ပၢႆႈၵႂႃႇယဝ်ႉၼႆ မၼ်းၸၢင်ႈၵႂႃႇၵပ်းၸပ်းတီႈလႂ်ယဝ်ႉ ၼူၵ်ႉတူဝ်ၼၼ်ႉၼႃႇ ၵႃႈတေလႆႈၸူမ်ၼမ်ႉတၢႆၵႂႃႇ။ မၼ်းၵေႃႈမိူၼ်ၸိူင်ႉၼၼ်ၼႆႉ ပေႃးပိူင်တႅၵ်ႈမၼ်းၼႆၵေႃႈ ၵၢၼ်တြႃးဢၼ်ဝႃႈၼၼ်ႉ ပေႃးႁဝ်းၵုမ်ႇၵႃႈပႂ်ႉၶိင်ႇ ပႂ်ႉၶၢဝ်း ပႂ်ႉယၢမ်း ၼုမ်ႇမႃး လဵၵ်ႉလဵၵ်ႉၼႃႇၵေႃႈဝႃႈ မၼ်းၸႂ်ႈပဵၼ်ၵၢၼ်လုၵ်ႈဢွၼ်ႇ။ သင်ဝႃႈယႂ်ႇမႃးၼႆၵေႃႈ တိုၵ်ႉပဵၼ်မၢဝ်ႇပဵၼ်သၢဝ်ယူႇ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၵၼ်ၵႂႃႇ ၵေႃႈႁဵတ်းလီလီ ၵၢၼ်တြႃးၼႆႉ။ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃးယဝ်ႉၼႆ မိူဝ်ႈလႂ်မီးလုၵ်ႈမႃး ပေႉတူဝ်မႃးၵွၼ်ႇ ၵေႃႈႁဵတ်းလီလီ ၵၢၼ်တြႃးၼႆႉ ႁဵတ်းၸိူင်ႉၼႆၵႂႃႇ။ ထိုင်မီးလုၵ်ႈႁဝ်း မီးလႅၼ် မီးလႅၼ်ႁဝ်း မီးလိၼ်ႁင်း ၸင်ႇဝႃႈ ၶိင်ႇၶႃႈၶၢဝ်းယၢမ်းၼႆႉ မၼ်းၵိၼ်ႁဝ်းယူႇ ၵူႈမိူဝ်ႈ ၵူႈၶိင်ႇ ၵူႈၶၢဝ်းယၢမ်း။ ၵေႃႈၼႆ ပေႃးၸမ်ထိုင်ၽင်ႇမႃးယဝ်ႉၼႆ ႁဝ်းတေႁဵတ်းသင်ၵေႃႈ ဢမ်ႇၸၢင်ႈႁဵတ်းတႄႉတႄႉ။ ပေႃးဢႃႇယုဢသၢၵ်ႈႁဝ်း ၵႄႇထဝ်ႈမႃးယဝ်ႉၼႆၵေႃႈ ဢၼ်လႂ်ၵေႃႈ မၼ်းဢမ်ႇမိူၼ်ၵဝ်ႇ။ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးယဝ်ႉၼႆ တေမႃးႁဵတ်းၵၢၼ်တြႃးတႄႉတႄႉၼႆၵေႃႈ မၼ်းဢမ်ႇၸၢင်ႈႁဵတ်းလႆႈ။ မၼ်းပူၼ်ႉၶိင်ႇ ပူၼ်ႉၶၢဝ်း ပူၼ်ႉယၢမ်းမႃးၼႆ မိူၼ်ၼင်ႇ ၼူၵ်ႉတီႈဢၼ်မၼ်းထၢင်ႇဝႃႈ မၼ်းတေလႆႈၵိၼ်ၸၢင်ႉ တေႃႇၸူဝ်ႈသုတ်းပၢၼ်။ ထိုင်တီႈမၼ်းႁူႉတူဝ်မႃးၼႆၵေႃႈ ၸၢင်ႉၼၼ်ႉ ပေႃးၸူမ်ဢဝ် ဝိၼ်ၵႂႃႇတၢင်းလႂ်ၵေႃႈဢမ်ႇလႆႈ ၵေႃႈၵႃႈတေလႆႈၸူမ်ၼမ်ႉတၢႆၵႂႃႇ။ ၼႆႉ ဢၶိင်ႇၶႃႇၶၢဝ်းယၢမ်း မၼ်းမီးၶၢဝ်းယၢမ်းမၼ်း ၵႃႈသၢၵ်ႈၵႃႈပၢၼ် ၽွင်းႁဝ်းယၢမ်းလဵဝ်ၼႆႉ ၼမ်တႄႉၵေႃႈ ယူႇလႆႈထိုင် 80 ၵေႃႈ ၶႅမ်ႉၼႃႇ။ ၵွပ်ႈပိူဝ်ႈၼၼ် ၶၢဝ်းယၢမ်းဝၢၼ်ႈပၢႆၸီးဝိတ်း ၵႂၢမ်းထႆးႁွင်ႉဝႃႈ ဝၢၼ်ႈပၢႆၸီးဝိတ်းၼၼ်ႉၼႃႇ။ ၵေႃႈၼင်ႇ ၼႂ်းမိူင်းထႆးလႄႈသင် ၼႂ်းမိူင်းႁူမ်ႈတုမ်ၼၼ်ႉလႄႈသင် ပေႃးဢႃႇယု 60 ပိူၼ်ႈၵိၼ်ပဵၼ်ႇသျိၼ်ႇၼၼ်ႉၼႃႇ ပွင်ႇဝႃႈ ပိူၼ်ႈႁႂ်ႈလိုဝ်ႈဢဝ်ဢႃႈ ယႃႇပေႁဵတ်းၵၢၼ်သင်ဢဝ်ဢႃႈ လူဝ်ႇႁဵတ်းၵၢၼ်တူဝ်ၸႂ်ၸဝ်ႈၵဝ်ႇၵူၺ်း။ ၼီႈၵဝ်ႇၵေႃႈ ႁႂ်ႈသၢႆႈမူတ်းလႄႈ ၼီႈမႂ်ႇၵေႃႈ ယႃႇပေဢဝ်ထႅင်ႈ ၼင်ႇႁိုဝ်မၼ်းတေလႆႈတိုၼ်းလၢင်းၶိုၼ်းၼၼ်ႉၼႆ လူဝ်ႇၶတ်းၸႂ်ၼႃႇၼႆ။ ၼႂ်းပၢႆဝၢၼ်ႈပၢႆၸီးဝိတ်း ၼႂ်းတတိယဢယွႆႇ တင်ႈတႄႇ ပေႃးဝႃႈတႄႉ ၽြႃးပဵၼ်ၸဝ်ႈဝႃႈတႄႉ တင်ႈတႄႇဢႃႇယု 50 ထိုင် 75 ၼႆႉ မၼ်းလူဝ်ႇႁဵတ်းၵၢၼ်သုၼ်ႇတူဝ် ၵၢၼ်သုၼ်ႇလူမ်းၼႆႉၵေႃႈ ႁဝ်းၵေႃႈႁဵတ်းမႃးၼမ်ဢႃႈ။ ၵမ်းၼႆႉ ၶိုၼ်းလူဝ်ႇႁဵတ်းၵၢၼ်သုၼ်ႇတူဝ်။ ပေႃးၵိူတ်ႇမႃးသမ်ႉ တေၵႂႃႇတီႈလႂ်ဢမ်ႇႁူႉၼႆၵေႃႈ တေယူႇပူၼ်ႉၵႂႃႇ ထၢင်ႇဝႃႈ တၢႆပဵၼ်ၵူၼ်း တေၶိုၼ်းၵိူတ်ႇပဵၼ်ၵူၼ်းၶိုၼ်းၵႂႃႇ တေလီလိူဝ်ၼႆႉၵႃႈၼႆ။ ပေႃးဢဝ်လွင်ႈထၢင်ႇၸိူဝ်းၼၼ်ႉၼႆလႄႈ ယူႇဝဝ်ယူႇဝၢင်း ယူႇၸရိူဝ်ႈၸရႃႇၵႂႃႇၼႆၸိုင် တေသုမ်းဢဝ်။ မိူဝ်ႈမီးတိုဝ်ႉတၢင်းၶၢဝ်းယၢမ်းလီၼၼ်ႉ ၵေႃႈႁဝ်းလူဝ်ႇၶတ်းၸႂ်။ ပေႃးမႃးတူၺ်းဢသၢၵ်ႈႁဝ်း ပေႃး 50 လိူဝ်လိူဝ်ၼႆႉ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပေႃးလူဝ်ႇၽႃႈဝၢင်းဝႆႉလႄႈ လူဝ်ႇဢဝ်ၵၢၼ်တြႃးၼႆႉ ပဵၼ်ပိူင်လူင်မၼ်း။ ဢမ်ႇႁဵတ်းတႄႉ ဢမ်ႇဝႃႈၼင်ႇၵဝ်ႇ။ ၵၢၼ်ႁေႃၵၢၼ်ႁိူၼ်း ၵၢၼ်ႁဵတ်းၵၢၼ်သၢင်ႈ ဢၼ်ႁဝ်းလႆႈႁဵတ်း လႆႈတႄႇဝႆႉၼၼ်ႉ ပေႃးဢမ်ႇၶိုၼ်းသိုပ်ႇ ႁႂ်ႈမၼ်းယဝ်ႉၵႂႃႇၼႆၵေႃႈ ဢမ်ႇလႆႈ။ ၵူၺ်းၵႃႈ ဢဝ်ဝႆႉပဵၼ်ၵၢၼ်ဢၼ်ၼိုင်ႈ၊ ၵူၺ်းၵႃႈ ၵၢၼ်တူဝ်ၸႂ်ၸဝ်ႈၵဝ်ႇ ၵၢၼ်တီႈမၼ်းလမ်ႇလွင်ႈ ဢၼ်ထုၵ်ႇလီဢမ်ႇႁဵတ်းလႄႈ ဢမ်ႇလႆႈၼၼ်ႉၼႃႇ ပဵၼ်ၵၢၼ်တြႃး။ မၼ်းတေသုမ်းမၼ်းၼႃႇ၊ ပေႃးတၢႆၵႂႃႇၵေႃႈ သုမ်းဢႃႈ ဢမ်ႇၸၢင်ႈႁဵတ်းဢႃႈ။ မိူဝ်ႈမီးတိုဝ်ႉတၢင်းၶၢဝ်းယၢမ်း ဢၼ်သၢင်ႇထုၵ်ႇၼႆႉ မၼ်းလူဝ်ႇႁိမ်ႁဵတ်း ႁိမ်ဢဝ် ႁိမ်ၸၢင်ႈ ႁိမ်တိုဝ်း ႁိမ်ၵမ် လူဝ်ႇလႆႈမီးပဝ်ႉမၢႆ မီးလွင်ႈတၢင်းယိူင်းဢၢၼ်း ဢၼ်သုင်သုတ်း ႁဵတ်းပဝ်ႉမၢႆဢၼ်သုင်သုတ်း ပဵၼ်ၼိပ်ႉပၢၼ်ႇ။ ဢမ်ႇၶႂ်ႈလႆႈမိူင်းၽီမိူင်းသၢင် ဢမ်ႇၶႂ်ႈၵိူတ်ႇပဵၼ်ၵူၼ်းလီၽီမျၢတ်ႈသင်ဢႃႈ။ ပဝ်ႉမၢႆဢၼ်သုင်သုတ်းၼႆႉ ပဵၼ်ၼိပ်ႉပၢၼ်ႇ။ ဢမ်ႇလႆႈယူႇသေတႃႉၼႆၵေႃႈ မၼ်းတူၵ်းမႃးၵေႃႈ မၼ်းဢမ်ႇၸဵပ်း။ တီႈၵေႇသုတ်းမၼ်းၵေႃႈ မႃးပဵၼ်ၵူၼ်းၶိုၼ်းၼႆႉ ပဵၼ်ၽီၵေႃႈယင်းလီလူး။ ပေႃးဢဵၼ်းဢၢၼ်းဝႃႈတေၵႂႃႇ မိူင်းၽီၼႆႉ သမ်ႉၵႂႃႇမိူင်းၽီ မၼ်းၵေႃႈတူၵ်းၼႃႈလၢႆးၵေႃႈ မၼ်းသၢင်ႇထုၵ်ႇၼႃႇ။ ၵွပ်ႈပိူဝ်ႈၼၼ်ၼႆႉ ၵၢၼ်ဢၼ်ႁဝ်းမေႃဝႆႉဝၢင်းတူဝ်ဝၢင်းၸႂ် ၵၢၼ်တႃႇတေၽိုၵ်းႁဵၼ်းႁူႉလွင်ႈတၢင်းတုၵ်ႉၶၼၼ်ႉ တီႈတႄႉတုၵ်ႉၶၼႆႉ မၼ်းပဵၼ်ၶွင်လီ။ ပေႃးဢမ်ႇမီးတုၵ်ႉၶၵေႃႈ ႁဝ်းၵေႃႈတေဢမ်ႇႁၼ်ထမ်း၊ ပေႃးဢမ်ႇႁၼ်ၸဵပ်းၵေႃႈ ႁဝ်းၵေႃႈဢမ်ႇႁၼ်ႁဝ်း။ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးၼႆၼႃႇ။ ၵေႃႉလႂ်ႁၼ်တြႃးၼၼ်ႉ ၵေႃႉၼၼ်ႉသမ်ႉႁၼ်ၽြႃးၼၼ်ႉၼႃႇ။ ၽြႃးၼႆႉ မၼ်းယူႇၸမ်ႁိမ်းႁွမ်းႁဝ်းၼႆႉ။ ပေႃးႁဝ်းယင်းဢမ်ႇႁူႉတူဝ်ၸႂ်ၸဝ်ႈၵဝ်ႇ ဢမ်ႇႁူႉၸၵ်းလွင်ႈတၢင်းတုၵ်ႉၶ ထၢင်ႇဝႃႈ ပၢႆႈမၼ်းလႆႈတိၵ်းတိၵ်း။ ယူႇၸမ်ၵေႃႈ မိူၼ်ယူႇၵႆဢႃႈ။ ပေႃးႁူႉလွင်ႈတၢင်းတုၵ်ႉၶ ႁဵၼ်းႁူႉယူႇၸွမ်းလွင်ႈတၢင်းတုၵ်ႉၶ ဢမ်ႇယူႇလူင်တူဝ်လိုမ်းၶိင်း ဢမ်ႇတိတ်းပႅဝ်ႇ တိတ်းမူၼ်ႈ တိတ်းသိူဝ်း ဢမ်ႇၵူဝ်တုၵ်ႉၶ တီႈမၼ်းပဵၼ်ယူႇၼၼ်ႉ။ ပေႃးပဵၼ်ၸိူင်ႉၼၼ်ၸိုင်ၼႆ ပဵၼ်ၵေႃႉဢၼ်ယူႇလူၺ်ႈၵႂၢမ်းဢပ်ႉပမတ ယူႇလူင်တူဝ်လိုမ်းၶိင်း၊ ယူႇဝၼ်းၼိုင်ႈၵေႃႈ ႁႂ်ႈမီးၵႃႈၶၼ်ဝၼ်းၼိုင်ႈ၊ ယူႇဝူင်ႈၼိုင်ႈၵေႃႈ ႁႂ်ႈမီးၵႃႈၶၼ်ဝူင်ႈၼိုင်ႈ၊ ယူႇလိူၼ်ၼိုင်ႈ ႁႂ်ႈမီးၵႃႈၶၼ်လိူၼ်ၼိုင်ႈ၊ ယူႇလႂ်ၵေႃႈ ႁႂ်ႈသေဢမ်ႇဝႃႈၼႆ ႁႂ်ႈမၼ်းမီးၵႃႈၶၼ် ဢၶိင်ႇၶႃႈၶၢဝ်းယၢမ်းၼႆႉ မၼ်းမီးၵႃႈမီးၶၼ်ၼႃႇ။ မၼ်းပဵၼ်ၶၢဝ်းယၢမ်းဢၼ်ႁဝ်းလူဝ်ႇႁဵတ်း လူဝ်ႇႁႃလူဝ်ႇဢဝ်။ မိူၼ်ၼင်ႇၶုၼ်ၼူၵ်ႉၶဵဝ် မိူဝ်ႈၽြႃးလွင်းပဵၼ်ၸဝ်ႈႁဝ်း ပဵၼ်ၼူၵ်ႉၶဵဝ်ၼၼ်ႉၼႃႇ၊ ၸၢတ်ႈပဵၼ်ၼူၵ်ႉၶဵဝ်ၼၼ်ႉ တူဝ်ၵေႃႈယႂ်ႇတီႈ ပေႃးထိုင်ၶိင်ႇၶႃႈၶၢဝ်းယၢမ်း ၶဝ်ႈမၼ်းမၢၵ်ႈမႃးယဝ်ႉၼႆ ၶဝ်ၵေႃႈဢွၼ်ၵၼ် တီႈလႂ်ဝႃႈ မၼ်းပဵၼ်ၶၢဝ်းယၢမ်း မိူဝ်ႈၶိင်ႇၶႃႈၶၢဝ်းယၢမ်းၼႆႉ လုၵ်ႉတီႈပႃႇႁိမဝုၼ်ႇတႃႇမႃးၵေႃႈ မႃးၵိၼ်ၵၼ်ၶဝ်ႈ ပဵၼ်မူႇပဵၼ်ၽုင်။ ၵမ်းၼႆႉ ၵူၼ်းပႂ်ႉၼႃးၼႆႉ လိုပ်ႈၸိုဝ်ႈၵေႃႈ ဢမ်ႇပေႉလႆႈ မၼ်းမႃးၼမ်ၼႃႇလႄႈ မၼ်းၵႂႃႇတၢင်ႇလဝ်ႈၼႄ ပေႃႈလဵင်ႉမၼ်းဝႃႈ ၶဝ်ႈၼႆႉ တေသုမ်းၼႃႇဝႃႈ ၵွပ်ႈပိူဝ်ႈမီးၼူၵ်ႉၶဵဝ်လၢႆၸုမ်းၼႃႇ ၼမ်ၼႃႇ ၶဝ်မႃးၵိၼ်။ မီးၼူၵ်ႉၶဵဝ်တင်းတူဝ် ပီးၵေႃႈပီး ယႂ်ႇၵေႃႈယႂ်ႇ ၵိၼ်ၵေႃႈၵိၼ်တႄႉၵိၼ်ၼႃႇ။ ၵမ်းၼႆႉ ထိုင်မိူဝ်ႈၵိၼ်မႃးယဝ်ႉၼႆၵေႃႈ သမ်ႉၵႃႈ သမ်ႉၵႃႈပႆပွၵ်ႈမိူဝ်းထႅင်ႈ။ လေႃးၽမၼ်းပဵၼ်ၼမ်ၵေႃႈဢမ်ႇႁူႉ။ ၵမ်းၼႆႉ ပုင်ႇၼႃးၵေႃႈဝႃႈ မိူဝ်းၼႄၵေႃႈ တူၺ်းယဝ်ႉ မၼ်းမီးတီႈလႂ်။ ၶဝ်ၵေႃႈ ၵႂႃႇႁၢင်ႈမၼ်းၼႆၵေႃႈ ယၢပ်ႇဢဝ်မၼ်းၼႃႇ ၵမ်းၼႆႉ။ ၵူၺ်းၵႃႈ မၼ်းၵေႃႈတူၺ်းလုၵ်ႈၼွင်ႉတပႄးမၼ်းၵွၼ်ႇ၊ မၼ်းၵေႃႈဢမ်ႇၵိုင်ႉၵၢင်ႉႁွင်ႉတိူဝ်ႉ၊ ႁူႉဝႃႈမၼ်းၺႃးၽႆးယဝ်ႉဢႃႈ၊ ၵေႃႈဢမ်ႇလွတ်ႈလႆႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၸိုင် ထိုင်တီႈလုၵ်ႈၼွင်ႉတပႄးမၼ်းၵိၼ်ဢိမ်ႇယဝ်ႉၼႆ မၼ်းၸင်ႇတေႁွင်ႉ၊ ပေႃးမၼ်းႁွင်ႉ ၶဝ်ဝိၼ်ပၢႆႈ ၵိုတ်းမၼ်းတူဝ်လဵဝ်။ သင်ဝႃႈမၼ်းတေတႄႉၼႆ ဝိၼ်ၵႂႃႇၵေႃႈလႆႈယူႇၼင်ႇၵဝ်ႇ၊ ၵူၺ်းၵႃႈၶႃမၼ်းတေၶၢတ်ႇ။ မဵဝ်းဝႃႈပဵၼ်ၶုၼ်ၼူၵ်ႉၶဵဝ်ၼၼ်ႉ ပေႃးဢင်ႇၵႃႇလၵ်ႉၶၼႃႇမၼ်းတဵမ်ၵေႃႈ ဢမ်ႇၶႅမ်ႉ ဢမ်ႇတဵၼ်းဢမ်ႇသၼ်ႇၼႃႇ၊ ပိူၼ်ႈၶႂ်ႈယၢပ်ႇၵေႃႈ ပွႆႇပိူၼ်ႈယၢပ်ႇ။ ဢၼ်ၼႆႉ ပေႃးၶဝ်ယၢပ်ႇမႃးယဝ်ႉၼႆ ပုင်ႇၼႃးၸင်ႇတေမႃးဝႃႈႁင်းမၼ်းဝႃႈ ႁဵတ်းသင်လႃႇၼႆ ၼႆဝႃႈ၊ တူဝ်မႂ်းၵေႃႈယႂ်ႇ သမ်ႉႁၢင်ႈလီဝႃႈ၊ မၼ်းၵေႃႈဢမ်ႇႁဵတ်းသင်မၼ်းၼင်ႇၵဝ်ႇ။ မၼ်းမႃးလႃႇမၼ်းဝႃႈ ပုင်ႇၼႃးၼၼ်ႉ၊ တူဝ်မႂ်းၵေႃႈယႂ်ႇ ၵိၼ်ၵေႃႈၵိၼ်လူင်၊ လိူဝ်သေၼၼ်ႉမႃးၼႆ မႂ်းသမ်ႉဢဝ်ၶဝ်ႈၵႂႃႇထႅင်ႈၼႆ မႂ်းမီးယေးၶဝ်ႈဢႃႈ ၼႆဝႃႈ။ မႂ်းဢဝ်ၵႂႃႇသႂ်ႇယေးၶဝ်ႈမႂ်းႁႃႉ ၼႆဝႃႈ။ ၼၼ်ႉၵေႃႈ မႂ်းၵႃႉၶၢႆဢႃႈ မႂ်းလူဝ်ႇၵႂႃႇၶၢႆပၼ်ပိူၼ်ႈ တေဢဝ်ၵႂႃႇပၼ်ၽႂ်ဢႃႈ ၼႆဝႃႈ။ ၵိၼ်ဢိမ်ႇယဝ်ႉ ဢိမ်ႇယဝ်ႉၼႆ သမ်ႉဢဝ်ပွၵ်ႈမိူဝ်းထႅင်ႈၼႆ။ မၼ်းၵေႃႈဝႃႈ ဢၼ်ၵဝ်မိူဝ်းတႄႉ မၼ်းမီးလွင်ႈမီးတၢင်းမၼ်းဢေႃႈ ၼႆဝႃႈ။ ၵဝ်သၢႆႈၼီႈၵဝ်ႇ တႅၼ်းၼီႈမႂ်ႇ ၽၢၵ်ႇဝႆႉမေႃႈႁုင်ၶမ်းဝႃႈ။ ယွၼ်ႉပိူဝ်ႈၼၼ်လႄႈ ၵဝ်မိူဝ်း သၢႆႈၼီႈၵဝ်ႇၼႆႉ ပဵၼ်သင် ၼႆဝႃႈ။ ဢၼ်ၵူၼ်းထဝ်ႈၵူၼ်းသင် ဢၼ်တီႈဢမ်ႇၸၢင်ႈဝိၼ် ၸၢင်ႈၵႂႃႇၸၢင်ႈပႆၼၼ်ႉ မၼ်းၵေႃႈမီးယူႇဝႃႈ။ ၼူၵ်ႉထဝ်ႈၼႆႉၵေႃႈ ဢမ်ႇၸၢင်ႈၵႂႃႇတၢင်းလႂ်။ ဢၼ်ၼႆႉ ၵဝ်ဢဝ်ၵႂႃႇၽိူဝ်ႇ ၵႂႃႇပၼ်ၶဝ် ဢၼ်ၸၢႆးပဵၼ်ၵူၼ်းထဝ်ႈၵူၼ်းၵႄႇ ၼူၵ်ႉထဝ်ႈၼူၵ်ႉၵႄႇ ဢၼ်တီႈဢမ်ႇၸၢင်ႈဝိၼ်ၸၢင်ႈၵႂႃႇၼၼ်ႉ။ ယွၼ်ႉပိူဝ်ႈၼၼ်လႄႈ ၵဝ်ၶိုၼ်းသၢႆႈၼီႈၵဝ်ႇဝႃႈ တႅၼ်းၼီႈမႂ်ႇဝႃႈ။ တႅၼ်းၼီႈမႂ်ႇ ဢၼ်ဝႃႈၼၼ်ႉ ၼူၵ်ႉမၢင်ၸိူဝ်းၼႆႉ ပေႃးၶဝ်ၵႂႃႇၵိၼ်ယဝ်ႉ ပိူၼ်ႈႁၢင်ႈသႂ်ႇ ပိူၼ်ႈပိုတ်းသႂ်ႇ ၶဝ်သမ်ႉမၢတ်ႇၸဵပ်း။ ၼူၵ်ႉမၢင်တူဝ်ၼႆႉ မၼ်းဝိၼ်လႆႈ မၼ်းတိုၵ်ႉၼုမ်ႇမူႇ။ ၼူၵ်ႉမၢင်တူဝ်သမ်ႉ ဢင်ႇၵႃႇလၵ်ႉၶၼႃႇမၼ်းတဵမ်ၼႆႉ ဢၼ်ၼႆႉ ၵဝ်ၶိုၼ်းသၢႆႈၼီႈမႂ်ႇ ၽၢၵ်ႇဝႆႉမေႃႈႁုင်ၶမ်းၼႆႉ ၵဝ်သမ်ႉလဵင်ႉလူလုမ်းလႃးပေႃႈမႄႈ ဢၼ်တီႈမၼ်းထဝ်ႈယဝ်ႉ။ ၸိူင်ႉၼႆ လဵင်ႉလူလုမ်းလႃးတူၺ်းထိုင် ၵူၼ်းထဝ်ႈ လဵင်ႉလူလုမ်းလႃးတူၺ်းထိုင်ပေႃႈမႄႈ ယွၼ်ႉပိူဝ်ႈၼၼ်လႄႈ ၽၢၵ်ႇဝႆႉမေႃႈႁုင်ၶမ်းဝႃႈ။ ၵေႃႈၼႆ ပေႃးမၼ်းလႆႈထွမ်ႇတြႃး ၼေႃႇလွင်းၼူၵ်ႉၶဵဝ်ႁဝ်းၼႆႉၵေႃႈ မၼ်းၵေႃႈယုမ်ႇယမ်ၼႃႇ။ မၼ်းၵေႃႈဢဝ်ၼမ်ႉ ဢၼ်တီႈမၼ်း ၼမ်ႉမၼ်းဢၼ်ၶႅမ်ႉၶႅမ်ႉ ပဵၼ်ယႃႈဢၼ်ၶႅမ်ႉၶႅမ်ႉ ဢၼ်မၼ်းၶိုဝ်ဝႆႉ လၢႆပၢၵ်ႇလၢႆႁဵင်ပုၼ်ႈၼႆႉ ယေႃႈလူင်းမႃးပဵၼ် 10 ပုၼ်ႈ 1 ပုၼ်ႈၼႆႉ ၶိုဝ်ဢဝ်ၼမ်ႉမၼ်းဢၼ်ၶႅမ်ႉၶႅမ်ႉမၼ်းၼႃႇ မႃးတႃးမႃးလုပ်ႈပၼ် ဢၼ်တီႈႁွႆးမတ်ႉမၼ်းၼႃႇ။ ပေႃးပဵၼ်ၼၼ်ၼႆၵေႃႈ လွင်းၼူၵ်ႉၶဵဝ်ႁေႃးတြႃးပၼ်ၼႆၵေႃႈ မၼ်းၵေႃႈပွႆႇမိူဝ်းၼႃႇ။ ပေႃးပွႆႇမိူဝ်းယဝ်ႉၼႆၵေႃႈ ၼႃးၼၼ်ႉၵေႃႈ ဢၼ်မီးၶဝ်ႈၼၼ်ႉၵေႃႈ ဢၢပ်ႈပၼ်ၶဝ်ၵိၼ်မူတ်းမူတ်းယဝ်ႉ။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ တေႃႇၼင်ႇၼူၵ်ႉၶဵဝ်ၼႆၵေႃႈ မၼ်းၵေႃႈယင်းဢမ်ႇလိုမ်းၵုင်ႇၵျေးၸူးယူႇ။ ၽဝၸၢတ်ႈပၢၼ်လႂ်ၼႆၵေႃႈ ယင်းလူဝ်ႇၽၢၵ်ႇဝႆႉတၢင်းၼႃႈ၊ ၼီႈၵဝ်ႇၵေႃႈလူဝ်ႇသၢႆႈ၊ ၼီႈမႂ်ႇၵေႃႈလူဝ်ႇသၢႆႈ၊ တႃႇတေၽၢၵ်ႇဝႆႉၸၢတ်ႈၼႃႈၵေႃႈ သမ်ႉလူဝ်ႇႁဵတ်းၼၼ်ႉၼႃႇ။ ၵူၼ်းႁဝ်းၵေႃႈ မၼ်းၵေႃႈမိူၼ်ၸိူင်ႉၼၼ်ၼင်ႇၵဝ်ႇ။ သၢႆႈၼီႈၵဝ်ႇ ယႃႇပေဢဝ်ၼီႈမႂ်ႇ၊ ၵဵပ်းသိမ်းၽၢၵ်ႇဝႆႉ။ ဢၼ်ၵဵပ်းသိမ်းၽၢၵ်ႇဝႆႉၼၼ်ႉ လူဝ်ႇၶတ်းၸႂ်ႁဵတ်းၵၢၼ်တၢင်းလီၼမ်ၼမ်။ လီလိူဝ်သေလီၼၼ်ႉ ႁဝ်းမႃးႁဵတ်းၵၢၼ်တူဝ်ၵၢင်ၸႂ်။ ႁဵတ်းၵၢၼ်တြႃးၼႆႉ လႆႈဝႃႈမၼ်းပဵၼ်ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမႃး ႁဝ်းဝႃႈ 1 ပီၼႆႉ မီး 360 ဝၼ်း၊ ဢၼ်ႁဝ်းလႆႈႁဵတ်းသုၼ်ႇတူဝ်တႄႉတႄႉ မီးမွၵ်ႈၵႃႈႁိုဝ်ၼႆႉ၊ သင်ဝႃႈႁဝ်းပွၵ်ႈသၢႆ ပွၵ်ႈၵႂႃႇႁေႃၽႂ်ႁိူၼ်းမၼ်းၼႆၵေႃႈ ႁဝ်းဝႃႈဝၼ်းပွၵ်ႈသွင်ပွၵ်ႈၵေႃႈ မၼ်းႁဵတ်းၵၼ်လႆႈ။ ဢၼ်ၼႆႉႁဝ်းမႃးၽိုၵ်းၼႃႇ၊ ႁဝ်းမႃးႁဵတ်းတႄႉတႄႉ ဢၼ်ႁဝ်းမႃးလႆႈမႃးၸၢင်ႈတိုၵ်းၵၼ်တြႃး ဢဝ်တင်း 10 ဝၼ်း 11 ဝၼ်း 10 ၶိုၼ်း 11 ဝၼ်းၼႆႉ ၼႆႉႁဝ်းမႃးၽိုၵ်းဝႆႉ ၽိုၵ်းထဝ်ႈ ၽိုၵ်းပဵၼ် ၽိုၵ်းတၢႆ။ မိူဝ်ႈဢမ်ႇပႆႇထဝ်ႈပႆႇပဵၼ်ပႆႇတၢႆၼၼ်ႉၵေႃႈၽိုၵ်း ႁႂ်ႈမေႃထဝ်ႈ ႁႂ်ႈမေႃပဵၼ် ႁႂ်ႈမေႃတၢႆ။ မၼ်းၶႂ်ႈမႃးၶိင်ႇၶႃႈၶၢဝ်းယၢမ်းလႂ်ၵေႃႈယဝ်ႉ ႁဝ်းဢမ်ႇသၼ်ႇၶွၼ်း ႁဝ်းဢမ်ႇၵူဝ်ဢမ်ႇႁႄ ႁဝ်းၽွမ်ႉတႃႇတေယွမ်းႁပ်ႉသၽႃႇဝတီႈမၼ်းၵိူတ်ႇၶိုၼ်ႈယူႇ။ ဢၼ်ၼႆႉမၼ်းပဵၼ်သႅင်လီ ပေႃးပဵၼ်ယႃႈယႃ ပဵၼ်ယႃႈယႃလီ။ သႅင်ဢၼ်ႁဝ်းလႆႈမႃးထူပ်းမႃးၶူၼ်ႉမႃးႁႃၼၼ်ႉ မိူၼ်ၼင်ႇႁဝ်းမႃးယူႇၼႂ်းလွႆဝိပုင်ႇလႃႉ တီႈဢၼ်ပဵၼ်လွႆဢၼ်မီးရတၼႃႇ ဢၼ်မျၢတ်ႈဢၼ်ၶႅမ်ႉ။ ႁဝ်းၵေႃႈသမ်ႉၶိုၼ်းဢဝ်ရတၼႃႇၼႆႉပွၵ်ႈၶိုၼ်း၊ ယႃႇပေၵဵပ်းဢဝ်မၢၵ်ႇႁိၼ်ပွၵ်ႈဢႃႈ၊ ဢဝ်ရတၼႃႇပွၵ်ႈဢႃႈ။ ဢဝ်မႃးၺႃးလွႆသႅင်ဢဝ်လူး၊ ဢဝ်လူး ဢဝ်သႅင်ပွၵ်ႈ၊ သႅင်ဢၼ်မီးၵႃႈမီးၶၼ်၊ သႅင်ဢၼ်တီႈပိူၼ်ႈဢမ်ႇၸၢင်ႈလၵ်ႉၸၢင်ႈၸူၼ် ဢမ်ႇၸၢင်ႈၵဝ်းၸၢင်ႈႁိမ်၊ ပိူၼ်ႈၸင်ႇလႆႈႁွင်ႉဝႃႈ ရတၼႃႇမျၢတ်ႈသၢမ်ပိူင်။ သႅင်ဢၼ်ယူႇၼႂ်းမိူင်းၶူင်းၵၢင် မိူင်းၼၵႃး မိူင်းၵလူၼ်ႇ မိူင်းၽီမိူင်းသၢင် မၼ်းမီးၽုင်းတၶူဝ်း မၼ်းမီးၵႃႈၶၼ်ယူႇသေတႃႉၼႆၵေႃႈ မၼ်းၵေႃႈမေႃသဵင်ႈ မၼ်းၵေႃႈမေႃႁၢႆ၊ ပိူၼ်ႈၵေႃႈမေႃလၵ်ႉ ၵေႃႈပိူၼ်ႈမေႃၸူၼ်၊ မၼ်းႁဵတ်းႁႂ်ႈၵူၼ်းႁဝ်း သိူဝ်းသႃႇ ၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း။ ၵူၺ်းတႃႉ ရတၼႃႇဢၼ်တီႈမၼ်းယူႇၼႂ်းမၢၵ်ႇလမ်းႁူဝ်ၸႂ်ႁဝ်းၼၼ်ႉ ၽႂ်ၵေႃႈဢမ်ႇၸၢင်ႈလၵ်ႉၸၢင်ႈၸူၼ်လႆႈ။ ၼႆႉၵေႃႈ ႁႂ်ႈႁဝ်းပေႃးလႆႈဢဝ်ပွၵ်ႈႁိူၼ်းလႆႈ။ ၵမ်းၼႆႉ ယႃႈယႃဢမ်ႇတၢႆၼႆၵေႃႈ ႁဝ်းၵေႃႈမႃး မိူၼ်ၼင်ႇႁဝ်းမႃးႁူႉလွင်ႈမၼ်းၼႃႇ၊ ယႃႈယႃဢမ်ႇတၢႆၼႆႉ ယႃႈယႃဢမတၼႆႉ ပေႃးဝႃႈလႆႈၵိၼ်ၶဝ်ႈၵႂႃႇ လႆႈၸိမ်းၶဝ်ႈၵႂႃႇ လႆႈတႃးတူၺ်းၵႂႃႇၼႆႉ မၼ်းတေလႆႈၵတ်းယဵၼ်ၵႂႃႇ မၼ်းတေလႆႈၸဵဝ်းႁၢႆ ယေႃးၵႃႇဢၼ်ဝၢတ်ႇဢၼ်ၸဵပ်းႁဝ်းၼၼ်ႉ။ ဢၼ်ႁဝ်းတၢႆမႃးၼႂ်း သင်ႇသႃႇရဝတ်ႉတုၵ်ႉၶၶၢၼ်ၸႂ်လူင်ၼၼ်ႉၼႆၵေႃႈ မၼ်းတေၵိုတ်းပႅတ်ႈ ပေႃးႁဝ်းလႆႈၵိၼ် ပေႃးႁဝ်းၵႆႉၵိၼ် ၵႆႉၸိမ်း ၼႆၵေႃႈ ပေႃးႁဝ်းလႆႈယႃႈယႃဢမတယဝ်ႉၼႆၵေႃႈ ဢမ်ႇဝႃႈၼႂ်းၽႂ်ၵူႈၵေႃႉ ဢမ်ႇဝႃႈၼႂ်းမိူင်းၽီမိူင်းသၢင် ပိူၼ်ႈၵေႃႈၸူၼ်းၵၼ်ႁႃ ၽီၵေႃႈႁႃ သၢင်ၵေႃႈႁႃ ၵူၺ်းၵႃႈႁႃၵေႃႈဢမ်ႇၺႃး ယႃႈယႃဢမ်ႇတၢႆၼၼ်ႉ လိူဝ်သေပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ဢၼ်ႁႃမႃးလႆႈလႄႈ ယႃႈယႃဢမ်ႇတၢႆၼႆႉ ၼႂ်း 26 ၶူင်းၼႆႉ မီးပုတ်ႉထၽြႃးပဵၼ်ၸဝ်ႈႁဝ်း ယႃမႃး ႁႃမႃးလႆႈ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ ပေႃးတေလႆႈဝႃႈပဵၼ်ဢုၵ်ႉၸႃႇရတၼႃႇ ၼႆႉၵေႃႈ မၼ်းပဵၼ်ရတၼႃႇ တီႈၽႂ်ဢမ်ႇၸၢင်ႈမႃးလၵ်ႉမႃးၸူၼ်။ ပေႃးတေပဵၼ်ယႃႈယႃၼႆၵေႃႈ သမ်ႉပဵၼ်ယႃႈယႃဢမ်ႇတၢႆ။ ပေႃးႁဝ်းမေႃဢဝ်ၵေႃႈ ယႃႈယႃဢမ်ႇတၢႆၼႆႉ ပဵၼ်သင်ၼႃႇ၊ ပဵၼ်ဢၼတ်ႉတ။ ဢၼတ်ႉတၼႆႉ ဢမ်ႇတၢႆ၊ ဢတ်ႉတၼႆႉ သမ်ႉတၢႆ။ ၸင်ႇဝႃႈ မိူဝ်ႈႁဝ်းႁဵတ်းၵၢၼ်တြႃးၼၼ်ႉၼႆႉၵေႃႈ ႁဝ်းၵေႃႈၽိုၵ်းဝႆႉၼႂ်းတူဝ်ၼႂ်းၸႂ် ဢၼ်လႂ်ႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်း ဢၼ်လႂ်ႁဝ်းပဵၼ်ႁူင်ႇ ဢၼ်လႂ်ႁဝ်းၸႂ်ၸွႆးၼၼ်ႉၼႆႉၵေႃႈ ႁဝ်းၵေႃႈဢဝ်ဢွၵ်ႇ ဢဝ်ဢွၵ်ႇ ယႃႇပေမီးလွင်ႈတၢင်းဢုပႃႇတၢၼ်ႇ ၸႂ်တိတ်းၸႂ်ၸပ်းၸႂ်ပႅၼ်း ဢမ်ႇမီးဢၼ်လႂ် တီႈဢၼ်ႁဝ်းႁဵတ်းႁဝ်းသၢင်ႈမႃး ၼႆၵေႃႈ တႃႇမၼ်းတေၵႂႃႇၸွမ်းႁဝ်း တႃႇတီႈမၼ်းတေပဵၼ်ဢုၵ်ႉၸႃႇၶွင်ႁဝ်းတႄႉလႄႈ မၼ်းပဵၼ်လႆႈၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း၊ တေႁႂ်ႈၵႂႃႇၸွမ်းႁဝ်းၵေႃႈ ဢမ်ႇၵႂႃႇလႆႈ၊ ႁႂ်ႈပဵၼ်ၶွင်ႁဝ်းတႄႉၵေႃႈ ဢမ်ႇပဵၼ်လႆႈ။ တႄႇဝႃႈ ပေႃးႁဝ်းၵႂႃႇၸႂ်တိတ်းၸႂ်ၸပ်းၸႂ်ပႅၼ်းမၼ်းၼႆၵေႃႈ မၼ်းလႆႈဝႃႈ မၼ်းပဵၼ်ဢၵျူဝ်းသင်တႄႉ။ တၢၼ်ႇႁဝ်းတေပိုင်ႈဢိင်လႆႈၼၼ်ႉ ပိုင်ႈဢိင်လိူဝ်သေ မုၼ်သီႇလ တႃႇၼ တႃႇၼ သီႇလ သမထ ဝိပသ်သၼႃႇ။ ၵူၺ်းၵႃႈ မၼ်းမႅၼ်ႈလႄႈ ပိူဝ်ႈၼၼ်ပဵၼ်ဝိပသ်သၼႃႇ။ ဢၼ်ၼႆႉ မၼ်းတေလပ်းတုၵ်ႉၶလႆႈ။ ပေႃးႁဝ်းလႆႈၸိမ်း ႁဝ်းလႆႈယႃယႃမၼ်းယဝ်ႉၼႆၵေႃႈ ပေႃးမၼ်းၵိူတ်ႇၶိုၼ်ႈမႃး လူဝ်ႇၼႅတ်ႈတႃးဝႆးဝႆး။ မၼ်းတိုၼ်းတေလႆႈထူပ်းဢႃႈလူး ၼႂ်းလေႃးၵထမ်ႇ မၼ်းဝႃႈၼၼ်ႉ မၼ်းပူၼ်ႉလႆႈ။ ၵူၼ်းႁဝ်းယူႇၼႂ်းလူၵ်ႈလေႃးၵၼႆႉ မၼ်းပူၼ်ႉလႆႈ လေႃးၵထမ်ႇ။ တွၼ်ႈၼင်ႇၽြႃးပဵၼ်ၸဝ်ႈ ၸဝ်ႈရႁၢၼ်းတႃႇၶဝ်ၵေႃႈ ယင်းၺႃးၼႃႇ လေႃးၵထမ်ႇၼႆႉ။ ယၢမ်းမိူဝ်ႈၽေးဢိုပ်း ယၢမ်းမိူဝ်ႈၽေး လၢႆသပႃႉၽေးၼၼ်ႉ ၵႂႃႇယူႇ ၶဝ်ဝႃႈတီႈလွႆၵိၸၵုတ်ႈၼၼ်ႉၼႆႉ မီးပုင်ႇၼႃးမႃးၽိတ်ႈပၢင်းဝႆႉဝႃႈ ဢေႃႈ ၼႂ်းၶၢဝ်းတၢင်းဝႃႇၼႆႉ ၶႃႈပေႃးတေမႃးၵၢပ်ႈသွမ်း တေမႃးႁဵတ်းဝေႇယႃႇဝၸ်ႉၸ တေမႃးလူႇမႃးတၢၼ်းၵႄႈ။ မၼ်းမႃးဝႃႈၸိူင်ႉၼၼ်။ ၵမ်းၼႆႉ ၼႂ်းၶၢဝ်းတၢင်း 3 လိူၼ်ၼႆႉ ဢဝ်တိုမ်းပႅတ်ႈဝႃႈ။ ၽြႃးပဵၼ်ၸဝ်ႈၶဝ်ၵေႃႈ ယင်းလႆႈဢိုပ်းဢဝ်ၶဝ်ၼႆႉ ၸဝ်ႈရႁၢၼ်းတႃႇၶဝ်။ ၵမ်းၼႆႉ ၸဝ်ႈမွၵ်ႉၵလၢၼ်ႇၼႆႉ ဢမ်ႇယိူၼ်ႉလႆႈ ယွၼ်းၶႂၢင်ႉတီႈၽြႃးပဵၼ်ၸဝ်ႈဝႃႈ ႁဝ်းၵေႃႈ ၸဝ်ႈသင်ႇၶႃႇၶဝ်ၵေႃႈ ႁဝ်းၵေႃႈဢမ်ႇလႆႈၵိၼ် လႆႈဢိုပ်းလႆႈယၢပ်ႇ။ မၼ်းၼႃႇ မၼ်းတေယွၼ်းၶႂၢင်ႉဢၼ်ၼႆႉ တေၽိၵ်ႉၽႅၼ်ႇလိၼ်ၼႆႉ ၵွပ်ႈပိူဝ်ႈၽႅၼ်ႇလိၼ်ဢၼ်ငဝ်ႈပထမၵမ်ႇၽႃႇၼႆႉ မၼ်းမီးငိူၼ်ႈ မႂ်ႇဝႃႈ လိၼ်ၼႆႉမၼ်းၵိၼ်လႆႈၼၼ်ႉၼႃႇ မၼ်းတေဢဝ်ၽိုၼ်ႉမႆႉလႄႈ ဢဝ်မႃးလူႇၵၢပ်ႈ ၸဝ်ႈရႁၢၼ်းၽြႃးပဵၼ်ၸဝ်ႈၶဝ်။ ၽြႃးပဵၼ်ၸဝ်ႈႁၢမ်ႈမၼ်း ယႃႇပေႁဵတ်းၸိူင်ႉၼၼ်ၼႆဝႃႈ ပွႆႇမၼ်းၼႃႇ မၼ်းပဵၼ်ၸိူင်ႉၵႃႈ ၵႃႈတေလႆႈၶၢမ်ႇဢႃႈ။ ၵမ်းၼႆႉ တေႃႇထိုင်ၸၢမ်ဢွၵ်ႇဝႃႇမႃးၼႆႉ ပုင်ႇၼႃးၼႆႉ ၸင်ႇတေၶုၵ်းၸႂ်လႆႈဝႃႈ ဢူဝ်ႈ ၵဝ်လႆႈၽိတ်ႈပၢင်းၽြႃးပဵၼ်ၸဝ်ႈဝႆႉလူးၼႆ ၵဝ်ဢမ်ႇလႆႈမိူဝ်းၸမ် ၸဝ်ႈရႁၢၼ်းတႃႇၶဝ် ၽြႃးပဵၼ်ၸဝ်ႈၶဝ်ၵေႃႈ ဢိုပ်းၼင်ႇၵဝ်ႇ ၼႆႉ မၼ်းၸႂ်ႈဢိုပ်းဝၼ်းသွင်ဝၼ်း ပဵၼ် 2-3 လိူၼ်ဝႃႈၼႆ လႆႈၵိၼ်ၼမ်ႉၵူၺ်းၼႃႇ ဢမ်ႇလႆႈၵိၼ်ၶဝ်ႈဢႃႈ။ ၵူၺ်းၵႃႈ ပဵၼ်ၸိူင်ႉၼၼ်ယူႇသေတႃႉၼႆၵေႃႈ ထိုင်မိူဝ်ႈၵမ်းလိုၼ်းသုတ်းမႃးၼႆၵေႃႈ ပုင်ႇၼႃးၵေႃႈ သမ်ႉမႃးၵၢပ်ႈလူႇတၢၼ်းမႃးၵႂႃႇ။ ပေႃးၵၢပ်ႈလူႇတၢၼ်းယဝ်ႉၼႆၵေႃႈ ၶဝ်ၵေႃႈၵိၼ်လူၺ်ႈဢိၼ်ႇတရေႇ ဢမ်ႇၵိုင်ႉၵၢင်ႉၵိၼ် ဢမ်ႇၸူမ်း။ ၸဝ်ႈမွၵ်ႉၵလၢၼ်ႇ ထၢမ်ၽြႃးပဵၼ်ၸဝ်ႈ ဢေႃႈ ပေႉလီဢေႃးဢၢမ်းၼႃႇ။ မိူဝ်ႈဢိုပ်းၼၼ်ႉၵေႃႈ ဢမ်ႇမီးလွင်ႈတၢင်းဢၼ်တေႁၼ်ဝႃႈမၼ်းဢိုပ်း။ ၵေႃႈၼႆ မိူဝ်ႈဢိုပ်း 2-3 လိူၼ်ၼႆႉ ဢမ်ႇငၢႆႈငၢႆႈလူးၼေႃႈ။ ပေႃးလႆႈႁၼ်ၼႆတႄႉ မၼ်းပေႃးပဵၼ်ၵူၼ်းထမ်ႇမတႃႇၼႆတႄႉၵေႃႈ မၼ်းၵေႃႈၼႅတ်ႈၵိၼ်ၼေႃႈ၊ မၼ်းပေႃးၵိၼ် ပေႃးဢမ်ႇတၼ်းႁူႉတွင်ႉ ပေႃးတေတႅၵ်ႇၵွၼ်ႇၼႃႇ။ မီးဝႃႈၼၼ် ၸဝ်ႈရႁၢၼ်းတႃႇၶဝ်ၼႃႇ။ ဢိုပ်းၼႆၵေႃႈ ဢမ်ႇပျႃးၼႄလွင်ႈတၢင်းဝႃႈ တူဝ်ၸဝ်ႈၵဝ်ႇၼႆႉ ယၢၵ်ႈၼႃႇ ၶႂ်ႈၵိၼ်ၼႃႇ လိူဝ်ၸႂ်ၼႃႇ ပေႃးၶၢင်းၵၼ်ၼႆၵေႃႈ ဢမ်ႇမီးဝႃႈ။ လႆႈၵိၼ်ၵေႃႈ တိူင်းမၼ်းၼႃႇ ၵိၼ်ၼမ်ႉၵေႃႈယဝ်ႉ။ ၵေႃႈၼႆ ထိုင်တီႈလႆႈၵိၼ် ၶႅမ်ႉၶႅမ်ႉမႃးၼႆၵေႃႈ ဢမ်ႇၸူမ်းဢႃႈ၊ မၼ်းၵေႃႈမိူၼ်ဢၼ်မိူဝ်ႈဢမ်ႇလႆႈၵိၼ်ၼၼ်ႉၼႃႇ။ ၽြႃးပဵၼ်ၸဝ်ႈ ၸင်ႇလႆႈဝႃႈ လွင်ႈၸဝ်ႈရႁၢၼ်းတႃႇ ဢၼ်ဝႃႈၼၼ်ႉ မၼ်းမီးဝႃႈ တုၵ်ႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်းၼၼ်ႉၼႃႇ။ မၼ်းပႄႉလီဢၢမ်း ပေႃးတၼ်းၼၼ်ႉ။ မဵဝ်းလေႃးၵထမ်ႇ ဝႃႈၵူၼ်းထမ်ႇမတႃႇ လိူဝ်သေၸဝ်ႈဢရိယႃႇ ၸဝ်ႈရႁၢၼ်းတႃႇ ၽြႃးပဵၼ်ၸဝ်ႈၶဝ် ယင်းၺႃးၼႃႇ။ ၵူၼ်းႁဝ်းထမ်ႇမတႃႇ ဢၼ်ဝႃႈၼၼ်ႉတႄႉၵေႃႈ မၼ်းတေဢမ်ႇလွတ်ႈလႆႈၼင်ႇၵဝ်ႇ။ ၸင်ႇဝႃႈ ပေႃးႁဝ်းဢမ်ႇမီးယႃႈယႃဝႆႉၵပ်းႁိူၼ်းႁဝ်း ဝႆႉၵပ်းတူဝ်ႁဝ်းၼႆတႄႉၵေႃႈ ပေႃးမိူဝ်ႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၼႆႉ မၼ်းတေႁွၼ်ႉ တေမႆႈ တေသႅပ်ႇ ၵိုင်ႉၵၢင်ႉပဵၼ်ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉၵႂႃႇၼႆၼႆႉ ဢဝ်တၢႆပႅတ်ႈလႄႈတႄႉ တၢင်းၵႂႃႇမၼ်းၼႆႉ ၵူဝ်မၼ်းၵႂႃႇဢမ်ႇလီ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးၽိုၵ်းဝႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်လႂ်ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈမႃး တီႈမၢၵ်ႇလမ်းႁူဝ်ၸႂ်ႁဝ်း တီႈမၼ်းမႃးၼိပ်ႇၸၢၵ်ႈႁဝ်း တီႈမၼ်းမႃးၸၢင်ႈယႃႉႁဝ်း ၸၢင်ႈႁဵတ်းႁႂ်ႈႁဝ်းတုမ်ႉတိူဝ်ႉႁူဝ်ၸႂ်ၼၼ်ႉ ႁဝ်းၵေႃႈဢဝ်လၢႆးဢၼတ်ႉတၼႆႉ ဢဝ်ဢွၵ်ႇ။ ၵွပ်ႈပိူဝ်ႈမီးပိူၼ်ႈ မႃးမွၵ်ႇလွင်ႈတၢင်း ႁဝ်းႁၼ်လႄႈ ႁဝ်းဢီးလူ ႁဝ်းႁၼ်လႄႈ ႁဝ်းမႆႈၸႂ် လႄႈသင် ႁဝ်းႁၼ်ၼႆ ႁဝ်းဢမ်ႇပေႃးၸူမ်းလႆႈသင်ၸိူဝ်းၼႆႉ ၵွပ်ႈပိူဝ်ႈဢဝ်လွင်ႈပိူၼ်ႈၼႆလႄႈ မၼ်းၸင်ႇတေႁဵတ်းႁႂ်ႈႁဝ်းတုၵ်ႉၶ။ ၵွပ်ႈပိူဝ်ႈဢဝ်လွင်ႈၶဝ်လႄႈ မၼ်းၸင်ႇတေႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ ၵွပ်ႈပိူဝ်ႈဢဝ်လွင်ႈႁဝ်းလႄႈ မၼ်းၸင်ႇတေႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ၵွပ်ႈပိူဝ်ႈဢဝ်လွင်ႈၵဝ်လႄႈ သမ်ႉၶိုၼ်းႁဵတ်းႁႂ်ႈၵဝ်တုၵ်ႉၶ။ သင်ဝႃႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးလွင်ႈပိူၼ်ႈ ဢေႃႈ ႁဝ်းလႆႈၽိုၵ်းဝႆႉယဝ်ႉလူး ပိူၼ်ႈၵေႃႈမၼ်းဢမ်ႇမီးဝႃႈၼႆ မၼ်းပဵၼ်ဢၼတ်ႉတၵူၺ်းဝႃႈ။ ပေႃးၵႂႃႇဝူၼ်ႉလွင်ႈၶဝ်ယူႇ ဢေႃႈ ၶဝ်ၼႆႉၵေႃႈမၼ်းဢမ်ႇမီးဝႃႈၼႆ မၼ်းပဵၼ်ဢၼတ်ႉတဝႃႈ။ ပေႃးပွၵ်ႈၶိုၼ်းမႃးဝူၼ်ႉလွင်ႈႁဝ်းၼႆၵေႃႈ ဢေႃႈ ႁဝ်းၼႆႉၵေႃႈမၼ်းဢမ်ႇမီးဝႃႈၼႆ မၼ်းပဵၼ်ဢၼတ်ႉတ။ ပေႃးပိူၼ်ႈ ပေႃးၶဝ် ပေႃးႁဝ်းၼႆႉ ပိူၼ်ႈႁွင်ႉဝႃႈ ၸုမ်းပိူၼ်ႈ ၸုမ်းၶဝ် ၸုမ်းႁဝ်း။ ၵေႃႈၼႆ ထိုင်တီႈမႃးဝူၼ်ႉဝႃႈ ဢေႃႈ ၵဝ်ၼႆႉၵေႃႈ မၼ်းဢမ်ႇမီးဝႃႈၼႆ ပဵၼ်ဢၼတ်ႉတ။ ဢၼ်ၼႆႉ မၼ်းပဵၼ်ယႃႈယႃဢမ်ႇတၢႆ၊ မၼ်းပဵၼ်ယႃႈယႃဢမတ။ ပေႃးႁဝ်းမေႃပွႆႇၽႃႈဝၢင်းလႆႈ လွင်ႈပိူၼ်ႈ လွင်ႈၶဝ် လွင်ႈႁဝ်း လွင်ႈၵဝ်ၵေႃႈ ၵတ်းယဵၼ်ဢေႃႈ။ မၼ်းဢမ်ႇၸၢင်ႈၵႂႃႇတုမ်ႉတိူဝ်ႉၽႂ် ဢမ်ႇၸၢင်ႈၵႂႃႇၽိတ်းၽႂ်ဢေႃႈ။ ပိူၼ်ႈၵေႃႈ ဢမ်ႇၸၢင်ႈမႃးၽိတ်းႁဝ်းဢႃႈ၊ ႁဝ်းၵေႃႈ ဢမ်ႇၸၢင်ႈၵႂႃႇၽိတ်းပိူၼ်ႈဢႃႈ။ ၵူၼ်းတီႈမၼ်းယူႇၵႂႃႇၵူႈဝၼ်းဝၼ်းၼႆႉ ၵွပ်ႈပိူဝ်ႈပိူၼ်ႈလီ ၵွပ်ႈပိူဝ်ႈပိူၼ်ႈႁၢႆႉ ၵွပ်ႈပိူဝ်ႈႁဝ်းလီ ဢၼ်ႁဝ်းႁၢႆႉတႄႉ ႁဝ်းဢမ်ႇပေႃးႁၼ် ဢဝ်လွင်ႈတၢင်းလၢႆသၢမ်သႅၼ်ပိူင်ၼၼ်ႉလႄႈ သူၼ်းၽႆးႁႂ်ႈမၼ်းလုၵ်ႉတိၵ်းတိၵ်းၼႃႇ။ ပေႃးဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၶဝ်ၵေႃႈ မၼ်းဢမ်ႇၸၢင်ႈၵႂႃႇႁႃတၢင်းၽိတ်းၽႂ်ၼႃႇ၊ ဢမ်ႇၸၢင်ႈၵႂႃႇႁႃတူတ်ႈႁႃတၢင်းၽိတ်းၽႂ်ဢႃႈ။ မၼ်းၸင်ႇလႆႈၵတ်းယဵၼ်လႆႈၼၼ်ႉ။ ပေႃးမႃးဝူၼ်ႉထတ်းသၢင်တူၺ်း လွင်ႈဢၼတ်ႉတၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆႉ မၼ်းၵတ်းယဵၼ်ၼႃႇ။ မၼ်းမိူၼ်ယႃတီႈ မိူၼ်ၼင်ႇႁဝ်းၺႃးႁွႆးဝၢတ်ႇႁွႆးၽႄလႄႈ ပေႃးတႃးၵေႃႈ ပေႃးႁၢႆလႃႈၵမ်းလဵဝ်။ မိူၼ်တီႈမၼ်းမီးယေႃးၵႃႇၼႆႉ ပေႃးႁဝ်းၵိၼ်ၵႂႃႇၼႆႉၵေႃႈ ယေႃးၵႃႇၵေႃႈႁၢႆပႅတ်ႈၵမ်းလဵဝ်။ မိူၼ်ၼင်ႇႁူဝ်ႁဝ်းၶႆႈ ပေႃးႁဝ်းၵိၼ်ယဝ်ႉၵေႃႈ တိူဝ်ႉသႂ်ႇတီႈဢၼ်ႁူဝ်ၶႆႈ ႁၢႆပႅတ်ႈၵမ်းလဵဝ်။ မၢင်ပွၵ်ႈတွင်ႉႁဝ်းၸဵပ်းၼႆႉ ပေႃးႁဝ်းၵိၼ်ၶဝ်ႈၵႂႃႇ တိူဝ်ႉတီႈတွင်ႉၸဵပ်း ႁၢႆပႅတ်ႈၵမ်းလဵဝ်။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆႉ တေပဵၼ်ၸိူင်ႉၼၼ်။ မဵဝ်းဢၼ်ႁူဝ်ၸဵပ်း သမ်ႉၵႂႃႇယႃတွင်ႉ မၼ်းၵေႃႈဢမ်ႇႁၢႆ။ မဵဝ်းဢၼ်တွင်ႉၸဵပ်း သမ်ႉၵႂႃႇယႃႁူဝ်ၵေႃႈ မၼ်းဢမ်ႇႁၢႆ။ ပေႃးဢမ်ႇယႃၸပ်းတီႈမၼ်းၵေႃႈ ၶူမ်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးဢမ်ႇယၢႆႉၸပ်းတီႈမၼ်းၵေႃႈ မၼ်းဢမ်ႇႁၢႆၶူမ်း။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁႂ်ႈမၼ်းယၢႆႉၸပ်းတီႈမၼ်းၵမ်းလဵဝ်။ မၼ်းတိုၼ်းပဵၼ်ထမ်ႇမၸၢတ်ႈ ထမ်ႇမတႃႇၶွင်မၼ်းၼေႃႈ။ လွင်ႈဢၼ်ၸႂ်ႁဝ်းပဵၼ်ယူႇၼၼ်ႉ မၼ်းဝူၼ်ႉလွင်ႈလႂ်ၵေႃႈ မီးတႄႉႁႃႉ၊ ဝူၼ်ႉႁဵတ်းသင်လႃႇ၊ ၶႂ်ႈလႆႈႁဵတ်းသင်လႃႇ၊ မၼ်းမီးတႄႉလူးၼၼ်ႉ။ တူဝ်ႁဝ်းမီးတႄႉၵေႃႈဢမ်ႇၸႂ်ႈ၊ ၸႂ်ႁဝ်းမီးတႄႉၵေႃႈဢမ်ႇၸႂ်ႈ၊ ၸဵပ်းႁဝ်းမီးတႄႉၵေႃႈဢမ်ႇၸႂ်ႈ။ တေဝႃႈလွင်ႈပိူၼ်ႈၼႆၵေႃႈ ဢမ်ႇမီးတႄႉၼင်ႇၵဝ်ႇ။ မၼ်းပဵၼ်ဢၼတ်ႉတသဵင်ႈသဵင်ႈ၊ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈဢၼ် ဢၼ်ၼႆႉပွင်ႇဝႃႈ မၼ်းယၢႆႉၸပ်းၶူမ်းမၼ်း။ ပေႃးမၼ်းယၢႆႉၸပ်းၶူမ်းမၼ်းၼႆၸိုင် မၼ်းတေတုၵ်ႉၶတိၵ်းတိၵ်း။ ၵွပ်ႈပိူဝ်ႈမၼ်းဢမ်ႇမႅၼ်ႈတီႈမၼ်းၼႃႇ ၶူမ်းယူႇတိၵ်းတိၵ်းၼႃႇ။ မၼ်းမိူၼ်မႃၶီႈႁဝ်ႈဢႃႈ ပိူင်တႅၵ်ႈမၼ်း မႃၶီႈႁဝ်ႈ ၵမ်းမၼ်းယဝ်ႉ မၼ်းၵေႃႈၼင်ႈယူႇဝၼ်းဢွၵ်ႇ ၶူမ်းၼႃႇဝႃႈ။ မၼ်းၵေႃႈဝႃႈ ပေႃးၶူမ်းဢေႃႈ တီႈၼႆႈ ၶၢႆႉၵႂႃႇတၢင်းတူၵ်း ၵႂႃႇၼင်ႈၼႂ်းၵမ်း ၶူမ်းၼႃႇဝႃႈ။ တၢင်းတူၵ်း ပေႃးၶူမ်းဢေႃႈၼႆ ၶၢႆႉၵႂႃႇတၢင်းႁွင်ႇ ဢမ်ႇၼႆ ပေႃးယူႇၵႂႃႇ ၶူမ်းၼႃႇဝႃႈ တၢင်းႁွင်ႇၵေႃႈ ၶၢႆႉၵႂႃႇတၢင်းၸၢၼ်းဝႃႈ။ ၵႂႃႇယူႇတၢင်းၸၢၼ်းၵေႃႈ ၶူမ်းၼႃႇ။ တူဝ်မၼ်းၶူမ်းၼႆႉ မၼ်းဢမ်ႇႁူႉၼႃႇ မၼ်းဝႃႈတီႈမၼ်းၶူမ်းဝႃႈ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းဢမ်ႇႁူႉတူဝ်ႁူႉၸႂ် ဢမ်ႇႁူႉလွင်ႈႁူႉတၢင်း ယၢႆႉဢမ်ႇၸပ်းတီႈမၼ်းၼႆၵေႃႈ တီႈလႂ်ၵေႃႈဢမ်ႇပႆႇၸႂ်ႈတိူဝ်ႉ။ မၼ်းမိူၼ်ၼင်ႇမႃၶီႈႁဝ်ႈ မၼ်းပဵၼ်ႁဝ်ႈဢႃႈ မၼ်းဢမ်ႇႁူႉဢႃႈ။ တီႈတႄႉမၼ်းလုၵ်ႉတီႈတူဝ်မၼ်းမႃး မၼ်းဢမ်ႇမီးတီႈဢၼ်မၼ်းယူႇ။ ဢၼ်ၼႆႉ ပွင်ႇဝႃႈ ပေႃးႁဝ်းမႃးဝူၼ်ႉထတ်းသၢင်တူၺ်းၼၼ်ႉ လွင်ႈဢၼတ်ႉတၼၼ်ႉ မၼ်းယၢႆႉၸပ်းတီႈၸပ်းၶူမ်းမၼ်းၵမ်းလဵဝ်။ ပေႃးမႃးတီႈတူဝ်ၵေႃႈ ၵွပ်ႈပိူဝ်ႈမၼ်းတိတ်းတူဝ် ၵွပ်ႈပိူဝ်ႈမၼ်းယုမ်ႇဝႃႈမီးတူဝ် မီးႁူဝ် မီးၶႃ မီးမိုဝ်း မီးတူဝ်။ ဢတ်ႉတသမ်ႉဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ၼႃႇ။ ဢၼတ်ႉတသမ်ႉဝႃႈ ဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ဢမ်ႇမီး။ ပေႃးမီး မၼ်းလူဝ်ႇပဵၼ် မၼ်းလူဝ်ႇသင်ႇမၼ်းလႆႈ။ ၵွပ်ႈပိူဝ်ႈမၼ်းမီးလႄႈ မၼ်းသင်ႇလႆႈ။ ၼႆႉ ၽြႃးပဵၼ်ၸဝ်ႈႁေႃးၼႂ်း ဢၼတ်ႉတလၵ်ႉၶၼသုတ်ႈ ၼႂ်းပိူင်ၽြႃးႁေႃးၼၼ်ႉ ၼႂ်းၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼၼ်ႉ ဢၼ်ၼႆႉၵေႃႈ ပဵၼ်သႃႇသၼသၢၵ်ႈသေႇဢၼ်ၼိုင်ႈ။ ယဝ်ႉၵေႃႈ သၸ်ႉၸၵၵရပိူၵ်ႈၼၼ်ႉၼႆႉၵေႃႈ ဢၼ်ၼႆႉမၼ်းသမ်ႉမီးဝႃႇတ ဢၼိၸ်ႉၸ တုၵ်ႉၶ။ မၼ်းဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ႁူႉယူႇ။ ၵူၺ်းၵႃႈ မၼ်းဢမ်ႇယွမ်းႁပ်ႉဢၼတ်ႉတဝႃႈ။ ၽြႃးပဵၼ်ၸဝ်ႈႁဝ်းၼႆႉ သမ်ႉပဵၼ်ဢၼတ်ႉတဝႃႇတ။ ထိုင်ဝၼ်းၼိုင်ႈမႃး ၺႃးထူပ်းၺႃး ၸဝ်ႈသႃႇရိပုတ်ႉတရႃႇ ၸဝ်ႈဢုပတိသၼၼ်ႉ မိူဝ်ႈပဵၼ်ၵူၼ်းႁိူၼ်း ႁွင်ႉဝႃႈ ဢုပတိသ။ ၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ တၢင်ႇၸိုဝ်ႈဝႃႈ ပဵၼ်သႃႇရိပုတ်ႉတရႃႇ သႃႇရိပုတ်ႉ။ မႄႈမၼ်းၸိုဝ်ႈသႃႇလိ ႁွင်ႉဝႃႈပဵၼ်လုၵ်ႈၼၢင်းသႃႇလိၼၼ်ႉၼႃႇ ႁွင်ႉဝႃႈ သႃႇရိပုတ်ႉတရႃႇၼၼ်ႉ။ ၶဝ်မီးပီႈၼွင်ႉၵၼ်ၸဵတ်းၵေႃႉ။ ၼႂ်းၸဵတ်းၵေႃႉၼၼ်ႉၼႆႉ ၶဝ်ႈမႃးၼႂ်းသႃႇသၼႃႇ ၵေႃႈပဵၼ်ရႁၼ်းတႃႇၵၼ်တင်းသဵင်ႈ။ ဢၼ်ၼႆႉ မႃးၺႃးၸဝ်ႈဢုပတိသ ၸဝ်ႈသႃႇရိပုတ်ႉတရႃႇ သၸ်ႉၸၵ ၵလပိုၵ်ႉၼၼ်ႉ မၼ်းၵေႃႈမီးလုၵ်ႈၼွင်ႉၸွမ်းၵူၼ်းမၼ်းၼႆႉ 400-500 ၼင်ႇၵဝ်ႇ။ တၢင်းသွၼ်မၼ်းၵေႃႈ ၶႅမ်ႉဝႆႉၼင်ႇၵဝ်ႇ၊ သွၼ်လွင်ႈဢၼိၸ်ႉၸ တုၵ်ႉၶၼၼ်ႉ ပိူၼ်ႈၵေႃႈယုမ်ႇမၼ်းၼႃႇ။ ၵွပ်ႈပိူဝ်ႈမၼ်း မၼ်ႈၵိုမ်း ၵွပ်ႈပိူဝ်ႈမၼ်းပဵၼ်တုၵ်ႉၶၼႃႇ။ ၼႆႉၵေႃႈ ပိူၼ်ႈယုမ်ႇၼင်ႇၵဝ်ႇဢႃႈ။ ဢၼိၸ်ႉၸလႄႈ တုၵ်ႉၶၼႆႉ လၢႆးသွၼ်မၼ်းၼႃႇ လွင်ႈတပႄးၵေႃႈၼမ် ၵႂႃႇသွၼ်တီႈလႂ်ၵေႃႈ ပိူၼ်ႈၵေႃႈယုမ်ႇမၼ်းၼႃႇ။ ပေႃးယဝ်ႉ မၼ်းသမ်ႉဢဝ်ၽႃႈဢဝ်ၸိူၵ်ႈမၼ်း မတ်ႉႁူဝ်မၼ်းဝႃႈ ၵွပ်ႈပိူဝ်ႈပိၺ်ႇၺႃႇမၼ်းၼမ်ၼႃႇလႄႈ ၵူဝ်မၼ်း ပေႃးမၼ်းၼမ် ပေႃးမၼ်းတႅၵ်ႇမႃးၼႆ လူၵ်ႈၼႆႉမၼ်းတေလၼ်ႇဝႃႈ မၼ်းဝႃႈၸိူင်ႉၼၼ်။ ပေႃးပဵၼ်ၼၼ် မႃးၺႃးၸဝ်ႈသႃႇရိပုတ်ႉတရႃႇ ထၢမ်ဝႃႈ သြႃႇသုမႃး သူပဵၼ်ၽႂ်ဢႃႈ သြႃႇသူၼႆႉ။ ပဵၼ်ၽြႃးပဵၼ်ၸဝ်ႈ ၵေႃးတမ။ ဝႃႇတၽြႃးပဵၼ်ၸဝ်ႈသူၼႆႉ သွၼ်ၸိူင်ႉႁိုဝ်လႃႇ။ ဢၼတ်ႉတဝႃႇတၼႆႉ ၽိတ်းယဝ်ႉၼၼ်ႉ။ တူဝ်ႁဝ်းတႄႉတႄႉ သမ်ႉဝႃႈဢမ်ႇၸႂ်ႈတူဝ်ႁဝ်းၼႆႉ ၽိတ်းယဝ်ႉဢႃႈ သြႃႇသူသွၼ်ၼႆႉ။ မိူဝ်ႈပုၵ်ႈၼႆႉ ၵဝ်ၶႂ်ႈတႃႉမၼ်းၼႃႇ မႃးၸူးၵဝ်လႄႈ တီႈၼႂ်းသူၼ် တီႈၼႆႈ တီႈၼႆႈ ဝႃႈတီႈႁင်းၸဝ်ႈသႃႇရိပုတ်ႉတရႃႇ။ ၸဝ်ႈသႃႇရိပုတ်ႉတရႃႇၵေႃႈ ဢမ်ႇတၵ်ႉသဵင် ပေႃးပဵၼ်ၵူၼ်းထမ်ႇမတႃႇၼႆႉ ဝၢင်းႁူဝ်ၵၼ်ယဝ်ႉ။ ဢွၵ်ႇမႃး မႃးဝႆႈတၢင်ႇလဝ်ႈထိုင်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ဢေႃႈ ၸိူင်ႉၼၼ်ၼႃႇ လီယဝ်ႉဢႃႈ။ ၼင်ႇႁိုဝ်ပိူၼ်ႈပေႃးတေႁူႉၼႆ မွၵ်ႇပိူၼ်ႈတင်းသဵင်ႈလႄႈ ၼႂ်းဝၢၼ်ႈၼႂ်းမိူင်းၼႃႇ။ ဝၼ်းမိူဝ်ႈၽုၵ်ႈမႃးၼႆႉ ၽြႃးပဵၼ်ၸဝ်ႈႁဝ်းလႄႈ သၸ်ႉၸၵၵလပိုၵ်ႉၼၼ်ႉ တေတွပ်ႇဝႃႇတၵၼ်ဝႃႈ ၽႂ်တေပေႉ ၽႂ်တေၵၢၼ်ႉ ပိူၼ်ႈၶႂ်ႈႁူႉၼႃႇ။ ၽြႃးပဵၼ်ၸဝ်ႈၼႆႉ ပေႃးမၼ်းတေပဵၼ်ဢၵျူဝ်းၼႆႉ ပိူၼ်ႈတႃႉဝႃႈ ပိူၼ်ႈႁွင်ႉဢႃႈ ၵေႃႈတိုၼ်းတေမိူဝ်းၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ယင်းတိုၼ်းမိူဝ်းၼႃႇ ၽြႃးပဵၼ်ၸဝ်ႈ ပေႃးမၼ်းတေပဵၼ်ၽွၼ်းလီ ဝႃႈၵၼ်ၼႃႇ။ ပေႃးၵႂႃႇၼႆၵေႃႈ မၼ်းၵေႃႈဝႃႈလွင်ႈမၼ်းၼႃႇ ၵမ်းၼႆႉ လွင်ႈတၢင်းဢၼိၸ်ႉၸ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ။ ၸိူင်ႉၼႆ မၼ်းၵေႃႈဝႃႈ ဝႃႇတမၼ်းၼႆႉ ၸႂ်ႈဢႃႈ လွင်ႈတၢင်းဢၼိၸ်ႉၸ တုၵ်ႉၶၼႆႉ မၢၼ်ႇမႅၼ်ႈဢႃႈ။ ၵူၺ်းၵႃႈ ဢၼတ်ႉတၼႆႉ ၶႃႈဢမ်ႇႁပ်ႉၼႆဝႃႈ။ မၼ်းပဵၼ်လႆႈ သတိတူဝ်ႁဝ်းတႄႉတႄႉ သမ်ႉဝႃႈဢမ်ႇၸႂ်ႈတူဝ်ႁဝ်းၼႆ ၽြႃးပဵၼ်ၸဝ်ႈ သမ်ႉဝႃႈပဵၼ်ဢၼတ်ႉတၼႆ။ ၽြႃးပဵၼ်ၸဝ်ႈ ပွၵ်ႈၶိုၼ်းထၢမ်မၼ်းၶိုၼ်းၼႃႇ သၸ်ႉၸၵၵလပိုၵ်ႉ မိူဝ်ႈလဵဝ်ၼႆႉ ဢႃႇယုဢသၢၵ်ႈမႂ်း မီးၵႃႈႁိုဝ်ယဝ်ႉ၊ မီး 60 70 ယဝ်ႉ။ ၶဵဝ်ႈမႂ်းၼၼ်ႉ မိူဝ်ႈလဵဝ်မီးလၢႆသိၵ်ႈၼႆ။ ဢွၼ်တၢင်းၼႆႉ မီး 32 သိၵ်ႈ၊ မိူဝ်ႈလဵဝ်တႄႉၵေႃႈ လူၼ်ႇမူတ်းဢႃႈ။ ပေႃးဝႃႈ မႂ်းပဵၼ်ၶွင်မႂ်းၼႆၸိုင်ၼႆႉ မိူဝ်ႈမႂ်းယူႇၼႂ်းတွင်ႉၼႆႉ ယႃႇပေမၼ်းၵိူတ်ႇလႆႈ ၸင်ႇဝႃႈလႆႈ၊ ဝႃႈလႆႈ။ ပေႃးယႂ်ႇမႃးၵေႃႈ ႁူႉဝႃႈ မၼ်းတေဢွၵ်ႇမႃး ဢၼတ်ႉတ ဢမ်ႇဝႃႈလႆႈ။ မိူဝ်ႈမၼ်းတိုၵ်ႉလဵၵ်ႉယူႇၼၼ်ႉ ယႃႇပေမၼ်းယႂ်ႇလႆႈၼႆ ၸင်ႇဝႃႈလႆႈ။ မၼ်းၵေႃႈဢမ်ႇတၵ်ႉသဵင်။ တီႈၼႆႈ မၼ်းယႂ်ႇမႃး ပဵၼ်ဝၢဝ်ႇပဵၼ်သၢဝ်မႃးယဝ်ႉၼႆ ယႃႇပေမၼ်းထဝ်ႈလႄႈၼႆ ၸင်ႇဝႃႈလႆႈ။ တူဝ်မႂ်းၼႆႉလူးၼႆ ၶဵဝ်ႈမႂ်း ယႃႇပေမၼ်းဝၢင်ႈၼႆ၊ တႃမႂ်း ယႃႇပေမၼ်းမူဝ်းလႄႈ၊ ၶူၼ်ႁူဝ်မႂ်း မိူဝ်ႈလဵဝ်ၼႆႉ ႁွၵ်ႇမူတ်းယဝ်ႉလူး၊ ယႃႇပေမၼ်းႁွၵ်ႇၼႆ။ မိူဝ်ႈယၢမ်ႈလုၵ်ႉလၼ်ႇၵၼ်ၼၼ်ႉ ၶိုဝ်းမၼ်းလုၵ်ႉလူမ်လူမ်ငၢႆႈငၢႆႈလႄႈ၊ ယႃႇပေထဝ်ႈလႄႈ၊ ယႃႇပေပဵၼ်လႄႈ ၸင်ႇဝႃႈလႆႈ။ မၼ်းၵေႃႈဢမ်ႇတၵ်ႉသဵင်။ ၶဝ်လုၵ်ႈၼွင်ႉတပႄးၵေႃႈ ဢီးမၼ်းၵေႃႈၼႆ ဝႃႈလႄႈ၊ ၸႂ်ႈၵေႃႈဝႃႈ ဢမ်ႇၸႂ်ႈၵေႃႈဝႃႈလႄႈၼႆ မၼ်းၵေႃႈဢမ်ႇတၵ်ႉသဵင်။ ႁိုင်ပေႃးတႅၵ်ႇဝႃႈၼႃႇ။ မၼ်းၸၢင်ႈတွပ်ႇၵႄႈၽြႃးပဵၼ်ၸဝ်ႈၶိုၼ်း။ ၵေႃႈၼႆ ၶုၼ်ၽီၼႆႉ လူင်းမႃးႁဵတ်းပဵၼ်ၽီလူးလူင်။ မႂ်းတေဝႃႈၵေႃႈဝႃႈလႄႈ ၸႂ်ႈၵေႃႈဝႃႈ ဢမ်ႇၸႂ်ႈၵေႃႈဝႃႈ ပေႃးမႂ်းဢမ်ႇဝႃႈၼႆ ႁူဝ်မႂ်းတေတႅၵ်ႇပဵၼ်သီႇၽၢၵ်ႇဢႃႈ ၼႆဝႃႈ။ တၵႃႇလႆႈယွမ်းႁပ်ႉဝႃႈ ဢိူဝ်ႈ ၸႂ်ႈတႄႉၶႃႈဢေႃႈ မၼ်းၸႂ်ႈတူဝ်ၶွင်ႁဝ်း ပဵၼ်ဢၼတ်ႉတ တေလႆႈယွမ်းႁပ်ႉဝႃႈၼႆ။ ပေႃးယွမ်းႁပ်ႉၸိူင်ႉၼႆ တပႄးမႃးၸွမ်းမၼ်းၼႆ သြႃႇႁဝ်းၼႆႉ ၸႂ်ႁဝ်းၼႆႉ ၶိုၼ်းပွၵ်ႈမႃးပဵၼ်တပႄးၽြႃးပဵၼ်ၸဝ်ႈ ထွမ်ႇတြႃးၽြႃးပဵၼ်ၸဝ်ႈ ယွၼ်းၶဝ်ႈၼႂ်းသႃႇသၼႃႇ မိူင်းၼၼ်ႉမႃးၼႆႉၵေႃႈ တၢင်ႇတြႃးၵႂႃႇ တူၵ်းပဵၼ်ဢရိယႃႇ ရႁၼ်းတႃႇ ၼႆႉ ႁဝ်းဝႃႈ မၼ်းယၢမ်ႈမီးမႃးၼႃႇ သၸ်ႉၸၵ လႄႈ ပိူၵ်ႇၼၼ်ႉ မၼ်းၵေႃႈဝႃႈလွင်ႈဢၼိၸ်ႉၸ တုၵ်ႉၶ ၵူၺ်းၵႃႈ မၼ်းဢမ်ႇႁပ်ႉဢၼတ်ႉတ။ ၽြႃးပဵၼ်ၸဝ်ႈသမ်ႉ ပဵၼ်ဢၼတ်ႉတဝႃႇတၼၼ်ႉၼႃႇ။ ၵိူတ်ႇယဝ်ႉ ဢမ်ႇၵိူတ်ႇၵေႃႈ ဢမ်ႇဝႃႈလႆႈ ဢၼတ်ႉတ။ ၼုမ်ႇယဝ်ႉ ဢမ်ႇၶႂ်ႈၼုမ်ႇၼႆၵေႃႈ ဢမ်ႇဝႃႈလႆႈ ၵႃႈၵႃႈတေလႆႈၼုမ်ႇ။ ဢမ်ႇၶႂ်ႈထဝ်ႈၼႆၵေႃႈ ဢမ်ႇဝႃႈလႆႈ ၵႃႈၵႃႈတေလႆႈထဝ်ႈ။ ဢမ်ႇၶႂ်ႈပဵၼ်ၼႆၵေႃႈ ဢမ်ႇဝႃႈလႆႈ ၵႃႈၵႃႈတေလႆႈပဵၼ်။ ဢမ်ႇၶႂ်ႈတၢႆၼႆၵေႃႈ ဢမ်ႇဝႃႈလႆႈ ၵႃႈၵႃႈတေလႆႈတၢႆ။ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ဢမ်ႇဢုပ်ႉပိူင်ႇၽွင်းငမ်းၸီႉသင်လႆႈ ပဵၼ်ဢၼတ်ႉတ။ တီႈၵႂႃႇတီႈမႃးၶွင်ဢၼတ်ႉတၼၼ်ႉ မၼ်းမီးသႃႇသၼသၢၵ်ႈသေႇဝႆႉၼၼ်ႉၼႃႇ။ ၼႆႉၵေႃႈ ႁႂ်ႈႁဝ်းၵဵပ်းသိမ်းဝႆႉ ၼႂ်းထူင်ႁဝ်း ၵဵပ်းသိမ်းဝႆႉ ၼႂ်းၸႂ်ႁဝ်းသေႇသေႇ။ ပေႃးမၼ်းပေႃႇမႃးမိူဝ်ႈလႂ်ၵေႃႈ လူဝ်ႇတၢၼ်းမိူဝ်ႈၼၼ်ႉၵမ်းလဵဝ်ဢႃႈ၊ လူဝ်ႇၵိၼ်မိူဝ်ႈၼၼ်ႉၵမ်းလဵဝ်ဢႃႈ။ ပေႃးၶုၵ်းၸႂ်လႆႈ ၵွတ်ႇၽၢၼ်မႃး ႁဵတ်းသင်မႃး ႁႃသင်မႃး ဢမ်ႇလႆႈ၊ ၶုၵ်းၸႂ်လႆႈ ၽြႃး တြႃး သင်ႇၶႃႇ တီႈဢၼ်ယုမ်ႇယမ်ၵိူဝ်းလီႁဝ်းၼၼ်ႉ ယဝ်ႉၵေႃႈ ၶတ်းၸႂ်ႁဵတ်းၵၢၼ်ၼႃႇ၊ ဢမ်ႇၸႂ်ႈယွၼ်းဢဝ်ၼႃႇ။ ယွၼ်းဢဝ်ၽြႃး တြႃး သင်ႇၶႃႇ မႃးၸွႆႈၼႆႉ မၼ်းယွၼ်းလႆႈၼင်ႇၵဝ်ႇ။ ၽြႃးၵေႃႈ ဢမ်ႇၵႃႉၶၢႆလူး၊ တြႃးၽြႃးပဵၼ်ၸဝ်ႈၵေႃႈ ဢမ်ႇၵႃႉၶၢႆလူး၊ သင်ႇၶႃႇၼၼ်ႉၵေႃႈ ဢမ်ႇၵႃႉၶၢႆၼင်ႇၵဝ်ႇဢႃႈ၊ ၶဝ်ၵေႃႈ ဢမ်ႇမီးငိုၼ်းတေပၼ်ၼင်ႇၵဝ်ႇ။ ၽြႃး တြႃး သင်ႇၶႃႇၼၼ်ႉ ၵူၺ်းၵႃႈ ႁႂ်ႈဢဝ်ပဵၼ်တီႈပိုင်ႈတီႈဢိင်ႁဝ်း။ ဢၼ်တီႈပိုင်ႈတီႈဢိင်ႁဝ်း ဢၼ်သုင်သုတ်းၼၼ်ႉ ပဵၼ်ၽြႃး တြႃး သင်ႇၶႃႇ၊ ဢမ်ႇၸႂ်ႈၽီတူၼ်ႈမႆႉတူၼ်ႈတွၵ်ႇ၊ ဢမ်ႇၸႂ်ႈဝႃႈ ၽီႁူၺ်ႈၽီလွႆ၊ ဢမ်ႇၸႂ်ႈဝႃႈ ပဵၼ်ၽီၽင်ႇႁိုၵ်းၽင်ႇၽႃ ဢမ်ႇၸႂ်ႈ။ တီႈပိုင်ႈဢိင်ၵိူဝ်းလီတႄႉတႄႉ မၼ်းပဵၼ်ၽြႃး တြႃး သင်ႇၶႃႇ။ ပေႃးယုမ်ႇယမ်ၽြႃး တြႃး သင်ႇၶႃႇယဝ်ႉၼႆၵေႃႈ ႁဝ်းၵေႃႈ တေယွၼ်းဢဝ်တႄႉ ဢမ်ႇလႆႈ။ ႁဝ်းလူဝ်ႇၵႆႉ ႁဝ်းလူဝ်ႇလုၵ်ႉၸဝ်ႉၸဝ်ႉ ယႃႇပေလုၵ်ႉလၢၼ်ၼၼ်ႉ။ ၵၢၼ်ပိူၼ်ႈလူဝ်ႇဝႆႉၸႂ် မိူၼ်ၵၢၼ်ႁဝ်းၼၼ်ႉၼႃႇ။ ႁဝ်းတေႁဵတ်းသင်ၵေႃႈ ႁဝ်းတေၶၢႆသင်ၼႆၵေႃႈ ႁႂ်ႈႁဝ်းပေႃးမီးလွင်ႈတၢင်းယုမ်ႉယုမ်ႉၶူဝ်ၶူဝ် ယႃႇပေၼႃႈတူႇၼႃႈငေႃးၼၼ်ႉၼႃႇ၊ ယႃႇပေၶီႈထႃႉၶီႈလႃႇၶီႈပွင်ႉၼၼ်ႉၼႃႇ။ ပေႃးပိူၼ်ႈမႃးထၢမ်ၶူဝ်းႁဝ်းၵႃႈႁိုဝ် ပေႃးထၢမ်ၵႂႃႇၵႃႈႁိုဝ် ဢဝ်ၸႂ်ပွတ်းတေႃႇပိူၼ်ႈၼႆၵေႃႈ ပိူၼ်ႈဢမ်ႇႁတ်းမႃး။ လူဝ်ႇဝႆႉၸႂ်ယၢဝ်းယၢဝ်း လူဝ်ႇမေႃတွပ်ႇပိူၼ်ႈ လူဝ်ႇမေႃယုမ်ႉမေႃၶူဝ် မေႃႁပ်ႉႁူမ်ၸူမ်းတွၼ်ႈပိူၼ်ႈ။ သင်ဝႃႈပိူၼ်ႈဢမ်ႇသိုဝ်ႉၼႆၵေႃႈ ဢမ်ႇပဵၼ်သင် ဢမ်ႇပႆႇထုၵ်ႇၸႂ်ၵေႃႈ ဝၼ်းၼႃႈမႃးမႂ်ႇၼႃႇ ႁဝ်းလူဝ်ႇမေႃဢုပ်ႇပိူၼ်ႈ။ ပေႃးႁဝ်းပဵၼ်ၵူၼ်းၶၢႆၶူဝ်းၵေႃႈ ၵမ်းပိူၼ်ႈထၢမ်ၵႂႃႇထၢမ်မႃး ၸႂ်ပွတ်းတေႃႇပိူၼ်ႈ ဢမ်ႇသိုဝ်ႉၵေႃႈ ဢွၵ်ႇမိူဝ်းလႄႈ မႃးထၢမ်မိူဝ်ႈလဵဝ်ၼႆႉ ထၢင်ႇပွင်မၼ်းဢမ်ႇႁတ်းမႃး။ ၵူၼ်းႁဝ်းမၼ်းဢမ်ႇႁူႉလႆႈလူး မၢင်ၵေႃႉ ပိူၼ်ႈမီးငိုၼ်းမီးၶမ်းယူႇ ႁဝ်းဢမ်ႇၸၢင်ႈႁူႉပိူၼ်ႈလႆႈၼႃႇ။ ပေႃးႁဝ်းၵႂႃႇလၢတ်ႈၵႂၢမ်းပွတ်းတေႃႇပိူၼ်ႈၵေႃႈ ပိူၼ်ႈဢမ်ႇမႃးထၢင်ႇႁဝ်း။ ပေႃးဝႃႈၵႂၢမ်းလီၼေႃႈ ၵႂၢမ်းလီၶဝ်ႈႁူၽႂ်ဢမ်ႇၸႃႉ ၵႂၢမ်းၸႃႉၶဝ်ႈႁူၽႂ်ဢမ်ႇလီၼၼ်ႉၼႃႇ။ လၢႆးႁဵတ်းလၢႆးႁႃၼႆႉၵေႃႈ ႁဝ်းၵေႃႈလူဝ်ႇမေႃဢုပ်ႇမေႃလၢတ်ႈ။ ႁဝ်းမေႃဢုပ်ႇမေႃလၢတ်ႈၵေႃႈ ပဵၼ်မင်ႇၵလႃႇဢၼ်ၼိုင်ႈ။ ပေႃးႁဝ်းမေႃဢုပ်ႇမေႃလၢတ်ႈၼၼ်ႉ ႁဝ်းၵေႃႈသမ်ႉၶိုၼ်းပွၵ်ႈမႃးတူၺ်း ၵႄႈၶႆၼႂ်းတူဝ်ႁဝ်းၶိုၼ်းၼၼ်ႉၼႃႇ။ ယွၼ်ႉပိူဝ်ႈသင်ဢမ်ႇၶၢႆလီ ယွၼ်ႉပိူဝ်ႈသင်သမ်ႉ ဢမ်ႇမိူၼ်ၸႂ်ၼႆႉ မၼ်းပဵၼ်သင်ဢေႃႈ။ ဢေႃႈ မၼ်းပဵၼ်တီႈတူဝ်ႁဝ်းၼႆႉ ႁဝ်းလူဝ်ႇၵႄႈ။ ၵွပ်ႈပိူဝ်ႈႁဝ်းၶီႈလႃႇ ၶီႈပွင်ႉ ၶီႈထႃႉ ၶီႈၸႂ်လမ် ဢမ်ႇမေႃတၵ်ႉပိူၼ်ႈ။ ပိူၼ်ႈမႃးသိုဝ်ႉၶူဝ်းသိုဝ်ႉလဵင်းၵေႃႈ ႁဵတ်းမိူၼ်ဢမ်ႇႁၼ်ပိူၼ်ႈၼႆ။ ပေႃးပိူၼ်ႈလိူၵ်ႈၵႂႃႇလိူၵ်ႈမႃး သဵတ်ႈၵႂႃႇသဵတ်ႈမႃးၵေႃႈ ရမ်းၶၢၼ်းၼႆ။ ပေႃးပိူၼ်ႈမႃးတူၺ်းယၢပ်ႇၵႂႃႇ ဝၢင်းလူင်းၼႆ ဢမ်ႇဢဝ်ဢေႃႈ ၸိူင်ႉၼႆ။ ႁဝ်းၵေႃႈသမ်ႉၶိုၼ်းလူဝ်ႇမႄးပဵၼ် တၢင်းဝူၼ်ႉႁဝ်းမႂ်ႇ။ ပိူၼ်ႈဢဝ်ၵေႃႈပွႆႇမၼ်း ဝၼ်းၼိုင်ႈမၼ်းတေမႃးသိုဝ်ႉ ၵူၺ်းၼင်ႇၵဝ်ႇ။ ၵူၺ်းၵႃႈႁဝ်းလူဝ်ႇ မေႃဢုပ်ႇၵႂၢမ်းလီတေႃႇပိူၼ်ႈ။ ပေႃးမေႃဢုပ်ႇၵႂၢမ်းလီတေႃႇပိူၼ်ႈၼၼ်ႉ တၢၼ်ႇပိူၼ်ႈတေဢဝ်သိုဝ်ႉၼမ် မၼ်းသိုဝ်ႉၵႄႇ မၼ်းသိုဝ်ႉၼမ်ဝႃႈ။ တၢၼ်ႇပိူၼ်ႈမီးၸႂ်ၶႂ်ႈသိုဝ်ႉ ၵေႃႈသိုဝ်ႉဝႃႈ။ သင်ဝႃႈပိူၼ်ႈမီးဢီႈသင်လႃးလႃးၼႆၵေႃႈ ထၢင်ႇဢိတ်းမႃး ပိူၼ်ႈတေမႃးသိုဝ်ႉႁဝ်းၼင်ႇၵဝ်ႇ။ ဢၼ်ၼႆႉၵေႃႈ သမ်ႉၶိုၼ်းယႃလီ လၢပ်ႈၽွႆးလီၼႆႉ မၼ်းမီးတီႈသူပ်းႁဝ်း မီးတီႈၼႃႈတႃႁဝ်း မီးတီႈသူပ်းႁဝ်း မီးတီႈႁဝ်းမေႃဢုပ်ႇ မီးတီႈႁဝ်းမေႃလၢတ်ႈ။ မၼ်းဢမ်ႇၸႂ်ႈဝႃႈမီး တီႈတဵၼ်းတီႈဢၢင်း ဢမ်ႇၸႂ်ႈ။ မၼ်းမီးတီႈသူပ်းႁဝ်းဢႃႈ။ မီးတီႈတၢင်းႁဵတ်းႁဝ်း ၼႆႉ ဢၼ်ႁဝ်းဝႃႈ ယုမ်ႇယမ်ၽြႃး တြႃး သင်ႇၶႃႇ ပဵၼ်မၢၵ်ႇလမ်းႁူဝ်ၸႂ်ႁဝ်းၼၼ်ႉ ဢမ်ႇၸႂ်ႈဝႃႈ ယုမ်ႇယမ်မႃးၵေႃႈ ယွၼ်းၽြႃး တြႃး သင်ႇၶႃႇတႄႉ ဢမ်ႇၸႂ်ႈၼႃႇ။ ႁဝ်းလူဝ်ႇႁဵတ်းၵၢၼ်ႁဝ်း ႁဝ်းလူဝ်ႇမေႃဢုပ်ႇ မၼ်းၸင်ႇတေဢွင်ႇ။ ပေႃးမေႃဢုပ်ႇမေႃလၢတ်ႈယဝ်ႉၵေႃႈ မၼ်းတေဢွင်ႇဝႆႉၼၼ်ႉၵေႃႈ ႁဵတ်းၵေႃႈယဝ်ႉ။ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄး ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။